ၼွၼ်းႁူၼ်းမႃးႁိုင် ထိုင်ၶၢဝ်းလုၵ်ႉၶိုၼ်ႈ တိုၼ်ႇပူၵ်းၵၼ်လႃႈ ၵုမ်ႇၽႃႈမိုဝ်ႉဝၼ်း ဢမ်ႇတၼ်းပိူၼ်ႈယဝ်ႉ သဵင်ၵဝ်ႉယၢမ်းလိုၵ်ႉ ပၢင်တိုၵ်းတႅၵ်ႇၽူၼ်ႇ ၽိတ်းၵူၼ်ႈၼွၼ်းၼူၵ်ႇ တူၵ်းတိုၼ်ႇတူၺ်းငွၵ်ႈ ၸုမ်းၶၢဝ်ႇၽူႈတွႆႇႁွၵ်ႈ ၸွႆႈပူၵ်းမႃးၶႃႈဢေႃႈ။ သိင်ႇဝႅတ်ႉလွမ်ႉလီ တူဝ်မီးသၢႆၸႂ် ၸင်ႇယူႇလီလွတ်ႈၽေး။ ယႃႇတႅပ်းမႆႉၽဝ်ပႃႇ တႃႇလႆႈလူမ်းမတ်းသႂ်ၵတ်းယဵၼ်၊ တႃႇႁႂ်ႈလႆႈလွတ်ႈၽေးၶဵၼ်သၽႃႇဝ ၽွမ်ႉၵၼ်ပုၵ်ႇတူၼ်ႈမႆႉၼမ်ၼမ်တႃႉ။ မႂ်ႇသုင်ၶႃႈဢေႃႈ။ တူင်ႉတၵ်ႉမႂ်ႇသုင်ထိုင် ပီႈၼွင်ႉႁဝ်းၶႃႈ တင်းသဵင်ႈ ၵူႈၵေႃႉၵူႈၵူၼ်း ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ။ ယူႇလီၵတ်းယဵၼ်ယူႇ ၵူႈၵေႃႉၵူႈတီႈၵူႈတၢင်းၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ မႃးႁူပ်ႉထူပ်းၸွမ်းၶႃႈႁဝ်း ယိင်းငိုၼ်းႁွမ်ၼႆၶႃႈ။ ဢိၵ်ႇပႃးတင်း ႁူဝ်ပဝ်ႈၵေႃလိၵ်ႈလၢႆးလႄႈ ၾိင်ႈငႄႈတႆး ဝဵင်းၵဵင်းမႂ်ႇႁဝ်းၶႃႈၼႆၶႃႈၼေႃႈ။ တီႈၼႂ်းတွၼ်ႈလၢႆးၵၢၼ် ဝၼ်းပုတ်ႉႁဝ်းၶႃႈ လႅၵ်ႈလၢႆႈပၼ်တၢင်းႁၼ်ထိုင် ဢုပ်ႇဢူဝ်းၵႂႃႇၸွမ်းၵၼ်ၼႆၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉတႄႉၵေႃႈ မႅၼ်ႈယူႇၼႂ်းဝၼ်းထီႉ 26 လိူၼ်ထူၼ်ႈ 11 ပီ 2025 ၼႆၶႃႈ။ ပီတႆးႁဝ်းၶႃႈတႄႉၵေႃႈ 2122 လိူၼ်ၸဵင်မႂ်ႇ 6 ၶမ်ႈၼႆၶႃႈၼေႃႈ။ တီႈၼႂ်းဝၼ်းပုတ်ႉၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ ႁူပ်ႉထူပ်းၵၼ် တီႈၼႂ်းတွၼ်ႈလၢႆးၵၢၼ်ၼႆၶႃႈၼေႃႈ။ ဢေႃႈၶႃႈ ယူႇတီႈလႂ်တၢင်းလႂ်သေ ၶဝ်ႈမႃးထွမ်ႇငိၼ်းပၼ်ႁႅင်းယူႇၼႆၸိုင် တူင်ႉတၵ်ႉမႃးၸွမ်းလႆႈၼႆၶႃႈၼေႃႈ။ မိူဝ်ႈၼႆႉတႄႉၵေႃႈ ၸႂ်ယႂ်ႇၸႂ်ယၢဝ်းသေ ထွမ်ႇမၼ်းဢိတ်းၼိုင်ႈၼႆၶႃႈၼႃႇ သဵင်ဝတ်းပႆႇႁၢႆၼႆၶႃႈၼေႃႈ။ ဢေႃႈၶႃႈ ပေႃးၼၼ် တေဢွၼ်ဢဝ်ၵူႈၵေႃႉ ၵႂႃႇတူင်ႉတၵ်ႉၸွမ်း ႁူဝ်ပဝ်ႈႁဝ်းၶႃႈ တီႈၼႂ်းတွၼ်ႈလၢႆးၵၢၼ်ဝၼ်းမိူဝ်ႈၼႆႉသေၵွၼ်ႇၼႆၶႃႈဢေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပီမႂ်ႇတႆးၵူႈၵေႃႉၶႃႈ။ ဢေႃႈၶႃႈ ဢမ်ႇလႆႈမႃးထူပ်းၵၼ်ၵေႃႈ လၢႆဝူင်ႈယဝ်ႉၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ၶိုၼ်းမႃး တေလႆႈဝႃႈ ၼႂ်းလိူၼ်ၼႆႉ တိုၵ်ႉႁႃမီးမိူဝ်ႈၼႆႉၶႃႈၼေႃႈ။ ဢိင်ၼိူဝ်ၵၢၼ်ငၢၼ်းႁဝ်းၶႃႈ ဢမ်ႇတူဝ်ႈတၼ်းႁေ ၵၢတ်ႇၵႂႃႇၵၢတ်ႇမႃးၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ၵူၺ်းၵႃႈ ဝူင်ႈၼႆႉသမ်ႉ ပဵၼ်လိုၼ်းသုတ်း တီႈၼႂ်းလိူၼ်ၼႆႉၶႃႈၼႃႇ လိူၼ်ထူၼ်ႈ 11 ၼႆႉၶႃႈဢေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေဢုပ်ႇဢူဝ်းသင်ၵၼ်ၽွင်ႈၶႃႈၼေႃႈ။ ၵဵဝ်ႇလူၺ်ႈၵေႃႈ ၶႂ်ႈပီႈၼွင်ႉႁဝ်းၶဝ် ဢၼ်လႆႈယိၼ်းလႆႈႁူမ်ႈ လႆႈယိၼ်းလႆႈႁူမ်ႈ ၵဵဝ်ႇၵပ်းဢၼ်ႁဝ်းၶႃႈလႆႈႁဵတ်းပၢင်ဢုပ်ႇဢူဝ်းၵၼ် မိူဝ်ႈဝၼ်းပီမႂ်ႇ တီႈဢၼ်ႁဝ်းၶႃႈ လူႇတၢၼ်းၶဝ်ႈမႂ်ႇ ၼမ်ႉမႂ်ႇ လႄႈ လူႇတၢၼ်းပၼ် ႁဵတ်းသၢင်ႈၽြႃးၵုသူလ်ပၼ် ၸဝ်ႈၼၢင်းႁေႃၶမ်း ၽြႃးၽၼ်းပီႈလူင် ဢၼ်လႆႈၼွၼ်းၽေးၵႂႃႇၼၼ်ႉလႄႈ တင်းဝၼ်းလူႇတၢၼ်းၶဝ်ႈမႂ်ႇ ၼမ်ႉမႂ်ႇ လႄႈ ႁဝ်းၶႃႈလႆႈထိုဝ်တိုဝ်ႉတၢင်းဢၼ်ၼႆႉ တင်းသမ်ႇၶူမ်း ပၢႆးပိင်ႇၺႃႇလႄႈ ၾိင်ႈငႄႈတႆး လႄႈၵေႃႈ လဵၵ်ႉလၢႆး လႆႈၸတ်းႁဵတ်းပၢင်ဢုပ်ႇဢူဝ်း ၵဵဝ်ႇၵပ်းလွင်ႈဝႃႈ ထႆး ဢၼ်ထႆးၶႃႈဝႃႈၼႆႉ ဢၼ်ထႆးတႅမ်ႈဝႃႈ ထႆးဢၼ်မီးယေႃးယၵ်ႉလႄႈ ထႆးမီးယေႃးယၵ်ႉ ထႆးယႂ်ႇၼၼ်ႉၼေႃႈ။ ယွၼ်ႉပိူဝ်ႈဝႃႈ မၼ်းၵဵဝ်ႇၶွင်ႈတင်း တႆးႁဝ်းၶႃႈ ၵမ်းသိုဝ်ႈၼႆလႄႈ ဢိင်ၼိူဝ်လွင်ႈၼႆႉႁေ တၢင်းၽၢႆႇတီႈၵဵဝ်ႇၶွင်ႈ လွင်ႈဢၼ်ၸႂ်ႉၸိုဝ်ႈဝႃႈ ထႆးယႂ်ႇ ထႆးဢၼ်မီးယေႃးယၵ်ႉ ထႆးယႂ်ႇဢၼ်မီးယေႃးယၵ်ႉၼၼ်ႉ ႁဵတ်းႁႂ်ႈမၼ်းၵေႃႈလႆႈ ႁႂ်ႈႁဝ်းၶႃႈ ၸိူဝ်းပဵၼ်တႆးၼႆႉ တတ်းသိၼ် မၵ်းမၼ်ႈပၼ်ဝႃႈ တေလႆႈ ပေႃးတႅမ်ႈထႆးယႂ်ႇၼႆ တေလႆႈၸႂ်ႉပႃးယေႃးယၵ်ႉၼႆ ထႆးၼၼ်ႉ တေလႆႈပႃးယေႃးယၵ်ႉၼႆ တေဢမ်ႇလႆႈပႃးၼႆ ၼႆၵေႃႈ ပွင်ႇဝႃႈ ၶဝ်ပၼ်ၵဵတ်ႇ ၼပ်ႉၼႃႈထိုဝ်တႃၶွင်ႁဝ်းလႄႈ ပၼ်ႁႂ်ႈႁဝ်းတတ်းသိၼ်ၶွင်ၵူၺ်းႁဝ်းၼၼ်ႉၼႃႇ။ ဢၼ်ၵဵဝ်ႇၵပ်းလွင်ႈ ထႆးယႂ်ႇ ထႆးယႂ်ႇ ဢၼ်သႂ်ႇယေႃးယၵ်ႉလႄႈ မီးယေႃးယၵ်ႉၼၼ်ႉ တၢင်းလူင်ပွင်ၸိုင်ႈသမ်ႉ ၸႂ်ႉထႆးယႂ်ႇၼႆႉ မီးယေႃးယၵ်ႉ မိူၼ်ထႆးၼၼ်ႉၼေႃႈ။ ဢၼ်ၼၵ်ႉဝိၸႃႇၵၢၼ်ၼေႃႈ ၽူႈလူင်းလႅၼ်ႇၶဝ်သမ်ႉ ဢမ်ႇသႂ်ႇယေႃးယၵ်ႉ ၸိူင်ႉၼႆ မၼ်းၵေႃႈပိူင်ႈၵၼ်ၼၼ်ႉ။ ပေႃးပိူင်ႈၵၼ်ၼႆ ၵမ်းၼႆႉ ဢၼ်တႅမ်ႈ ဢၼ်သႂ်ႇယေႃးယၵ်ႉၵေႃႈမီး ဢၼ်သႂ်ႇယေႃးယၵ်ႉၵေႃႈမီးၼႆ ပေႃးၸိူင်ႉၼၼ် တေလႆႈဢဝ်ဢၼ်လႂ်တႄႉတႄႉၼႆ ပိူၼ်ႈၵေႃႈမၵ်း ၶွင်ဝၢၼ်ႈပိူၼ်ႈမိူင်းပိူၼ်ႈၼၼ်ႉ မၼ်းတိုၵ်ႉ မိူင်းထႆးၼႆႉ မၼ်းၵေႃႈၶိုၼ်ႈယႂ်ႇႁိူဝ်ႈႁိူင်းယဝ်ႉလႄႈၵေႃႈ မၵ်းႁႂ်ႈမၼ်းတၢႆတူဝ်ၼၼ်ႉၼႃႇ မၼ်းမိူၼ်တႆးႁဝ်း။ ၵမ်ႈၽွင်ႈဝႃႈ သိတ်ႉၸႃႇ သမ်ႉဝႃႈတႅမ်ႈမႃး သဵတ်ႈၸႃႇ ၵမ်ႈဝႃႈ သႅတ်ႉၸႃႇလႄႈ ၵမ်ႈဝႃႈ သတ်ႉၸႃႇလႄႈၵေႃႈမီးၼၼ်ႉၼႃႇ။ ႁဝ်းလႆႈတႅမ်ႈမၼ်းလႄႈၵေႃႈ ႁဝ်းၶဝ်ႈၸႂ်ၸိူင်ႉၼၼ် ႁဝ်းၸူးမၵ်းငၢႆႈ။ ၵမ်းၼႆႉ တၢင်းထႆးလႆႈပိူၼ်ႈၸႂ်ႉ ဢၼ်ၸႂ်ႉပဵၼ်တၢင်းၵၢၼ်ၼၼ်ႉ လူင်ပွင်ၸိုင်ႈ ၸႂ်ႉၼႆႉ မၼ်းပဵၼ်တၢင်းၵၢၼ်ၼႂ်းထႆးယႂ်ႇ။ ဢၼ်ၼၵ်ႉဝိၸႃႇၵၢၼ်ၶဝ်မႃးသၢင်ႈမႂ်ႇ ၼၼ်ႉပဵၼ်ထႆး ဢမ်ႇမီးယေႃးယၵ်ႉ။ ၶဝ်ၶႂ်ႈၸီႉၸမ်ႈၼႄဝႃႈ ထႆးဢမ်ႇမီးယေႃးယၵ်ႉၼႆႉ ဢမ်ႇၸႂ်ႈၵူၼ်းၼႂ်းမိူင်းထႆး ဢမ်ႇၸႂ်ႈၵူၼ်းထႆး ဢမ်ႇၸႂ်ႈယူႇၼႂ်းၽႅၼ်ႇလိၼ်ထႆး ၶႂ်ႈဝႃႈၸိူင်ႉၼၼ်။ ဢေႃႈၶႃႈ။ ယွၼ်ႉပိူဝ်ႈၼၼ်လႄႈ ႁဝ်းၶႃႈၵေႃႈလႆႈဢုပ်ႇၵၼ် ၵဵဝ်ႇၵပ်းလွင်ႈၼႆႉ လႆႈဢဝ်ၶေႃႈမၵ်းမၼ်ႈ ထႆးယႂ်ႇ ဢၼ်မီးယေႃးယၵ်ႉလႄႈ ဢမ်ႇမီးယေႃးယၵ်ႉၼၼ်ႉ မႃးတတ်းသိၼ်ၵၼ် မိူဝ်ႈဝၼ်းပီမႂ်ႇ ဝၼ်းထီႉ 20 ပူၼ်ႉမႃးၼႆႉၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ တီႈႁဝ်းၶႃႈၵေႃႈ လၢႆႉၾ်ယူႇ မိူဝ်ႈဝၼ်းၼၼ်ႉၶႃႈၼေႃႈ မွၵ်ႈၶၢဝ်းတၢင်း 3 ၸူဝ်ႈမူင်းၼႆႉၶႃႈၼေႃႈ ပီႈၼွင်ႉႁဝ်းၶႃႈ မၢင်ၵေႃႉၵေႃႈ လႅပ်ႈတေၶဝ်ႈမႃးတူၺ်းၼႂ်းလၢႆႉၾ်ယူႇၼႆၶႃႈ။ ဢၼ်ၼၼ်ႉ မိူၼ်ၸိူင်ႉၶၢဝ်ႇတႅမ်ႈၸိူဝ်းၼႆႉၵေႃႈ တႅမ်ႈဢွၵ်ႇဝႆႉယူႇၶႃႈၼေႃႈ ၸိူဝ်းမႃးပၼ်တၢင်းႁၼ်ထိုင်ၵေႃႈမီးၶႃႈဢေႃႈ။ ဢေႃႈၶႃႈ။ ၵဵဝ်ႇၵပ်းလွင်ႈၼႆႉတႄႉၵေႃႈ ၶႂ်ႈယမ်ႉထႅင်ႈဢိတ်းၼိုင်ႈၼၼ်ႉၼႃႇၼေႃႈ ၵပ်းႁဵတ်းလႆႈဝႃႈၼၼ်ၼႆ ပေႃးဝႃႈ ၼၵ်ႉဝိၸႃႇၵၢၼ် ႁိုဝ် ၽူႈလူင်ႉလႅၼ်ႇၶဝ်တႄႉ ၶဝ်ၶႂ်ႈပူင်မွၵ်ႇၼႄထိုင်ဝႃႈ ထႆး ဢၼ်မီးယေႃးယၵ်ႉၼႆႉ ပဵၼ်ထႆး ပဵၼ်ၵူၼ်းထႆး ၼႂ်းမိူင်းထႆး ပဵၼ်ၸိူဝ်ႉၸၢတ်ႈထႆး သၼ်ၸၢတ်ႈထႆး။ ဢၼ်တီႈထႆးမီးယေႃးယၵ်ႉၼႆႉ ဢမ်ႇၸႂ်ႈၸိူဝ်ႉၸၢတ်ႈထႆး ဢမ်ႇၸႂ်ႈသၼ်ၸၢတ်ႈထႆး ယဝ်ႉၵေႃႈ ဢမ်ႇၸႂ်ႈၵူၼ်းဢၼ်ယူႇၼႂ်းၽႅၼ်ႇလိၼ်ထႆးၼႆ ၶဝ်ၶႂ်ႈၸိူဝ်းၼၼ်ႉ။ ဢၼ်ၼႆႉ လွင်ႈမၼ်းမႃးၸိူင်ႉႁိုဝ်ၼႆ တင်ႈတႄႇ သိုၵ်းတႆးတင်းမၢၼ်ႈ မီးပၼ်ႁႃၵၼ် တင်ႈတႄႇပၢၼ်ၼေႇဝိၼ်းမႃးယဝ်ႉၼေႃႈ။ ပၢၼ်ၼေႇဝိၼ်း ယိုတ်းဢမ်းၼၢတ်ႈႁေၵေႃႈ ၼေႇဝိၼ်းပူၵ်းပွင်ၶွင်မိူင်းမႃး တင်ႈတႄႇၼၼ်ႉႁေလႄႈ ပိူၼ်ႈၵေႃႈ မၢၼ်ႈၵေႃႈႁၼ်ဝႃႈ ထႆးလႄႈတင်းတႆးၼႆႉ ပဵၼ်ပီႈၼွင်ႉၵၼ် ပဵၼ်ၼိူဝ်ႉလိူတ်ႈသၢႆလဵဝ်ၵၼ်ၼႆ မၵ်းမၼ်ႈမႃးၸိူင်ႉၼၼ်။ ၵမ်းၼႆႉ ဝၢႆးမႃးၼႆႉ ပေႃးမီးပၼ်ႁႃသင်မႃးၵေႃႈ ထုၵ်ႇမၢၼ်ႈပိၵ်ႉႁပ်ႉလႅၼ်လိၼ် တၢင်းၶဝ်ႈဢွၵ်ႇလၢၼ်ႇ ၸၢႆးလႅၼ်ၸိူဝ်းၼႆႉ ၸွမ်းလႅၼ်လိၼ်ၸိူဝ်းၼႆႉၵေႃႈ ပိၵ်ႉ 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 ႁဵတ်းၼႆ။ ၵမ်းၼႆႉ လိုၼ်းသုတ်း တေႃႇထိုင် ပေႃႈၵႃႉၸိူဝ်းၼႆႉ လႆႈမႃးသိုဝ်ႉပိုတ်ႇၼၼ်ႉၼႃႇ ပၼ် 30 လၢၼ်ႉ 40 လၢၼ်ႉ 50 လၢၼ်ႉ ၸိူဝ်းၼႆႉ တေႃႇထိုင်မၢၼ်ႈ ပေႃးၸႂ်ပိုတ်ႇပၼ်။ ၵွပ်ႈပိူဝ်ႈဝႃႈ ထႆးၼႆႉ လိူဝ်သေ ၶူဝ်းၵုၼ်ႇဢၼ်မီးယူႇၼႂ်းမိူင်းထႆး ဢၼ်ႁဵတ်းဢွၵ်ႇၼႂ်းမိူင်းထႆးၵေႃႈလီ ၸိူဝ်းၼႆႉ လိူဝ်သေမိူင်းမၢၼ်ႈ မိူင်းလၢဝ်း မိူင်းၵမ်ႇပူးၶျႃးၼႆႉ မၼ်းၵေႃႈဢမ်ႇၸၢင်ႈၵႂႃႇၶၢႆလႆႈၼၼ်ႉ။ ၵွပ်ႈပိူဝ်ႈၼၼ် တေလႆႈၶၢႆထႅင်ႈၼၼ်ႉ ပေႃးဝႃႈၶၢတ်ႇၵႂႃႇမိူင်းၼႆၵေႃႈ ၶဝ်ၵေႃႈ ပွင်ႇဝႃႈ ၶူဝ်းၶဝ်ၼႆႉ ဢၼ်သူင်ႇၵႂႃႇတၢင်းမႄႈသွတ်ႇၵေႃႈလီ သူင်ႇၵႂႃႇတၢင်းမႄႈသၢႆၵေႃႈလီ ၵႂႃႇၶမ်ဝႆႉၸိူင်ႉၼၼ်ၼႆႉ ဢမ်ႇၸၢင်ႈသူင်ႇၶဝ်ႈ။ ပေႃးဢမ်ႇၸၢင်ႈသူင်ႇၶဝ်ႈၼႂ်းမိူင်းမၢၼ်ႈၼႆၵေႃႈ မၼ်းၵေႃႈတေဢဝ်ပွၵ်ႈၶိုၼ်းၵေႃႈ ဢမ်ႇၸၢင်ႈ။ ၶူဝ်းၸိူင်ႉၼႆ လုၵ်ႉတီႈႁူင်းငၢၼ်း လုၵ်ႉတီႈပေႃႇရိသတ်းၶဝ်လႄႈ သူင်ႇၵႂႃႇထိုင်လႅၼ်လိၼ်။ ၵွပ်ႈပိူဝ်ႈၼၼ်လႄႈ ၶဝ်ၵေႃႈမႃး ၶႂ်ႈလၢတ်ႈၼႄမၢၼ်ႈဝႃႈ ႁဝ်းၼႆႉ ဢမ်ႇၸႂ်ႈထႆးယႂ်ႇ၊ ထႆးႁဝ်းၼႆႉ ဢမ်ႇၵဵဝ်ႇၵၼ်တင်းထႆးယႂ်ႇ၊ တႆးတင်းထႆးၼႆႉ မၼ်းဢမ်ႇၵဵဝ်ႇၶွင်ႈသင်ၵၼ်။ ၶဝ်ၵေႃႈဝႃႈၸိူင်ႉ ၶႂ်ႈဝႃႈၸိူင်ႉၼၼ်ၼၼ်ႉၼႃႇ။ ၶႂ်ႈ ဢၼ်ၼႆႉၵေႃႈ ႁႂ်ႈမၢၼ်ႈႁူႉဝႃႈ ထႆးဢမ်ႇလႆႈၸွႆႈတႆး၊ ထႆးဢမ်ႇလႆႈၵဵဝ်ႇၶွင်ႈၵၼ်တင်းတႆးၼႆ ၶႂ်ႈဝႃႈၸိူင်ႉၼၼ်။ ဢၼ်ၶဝ်ႈမိူင်းမႃး မႃးႁဵတ်းၵၢၼ်ဝႃႈၸိူင်ႉၼၼ် မၼ်းၵေႃႈပဵၼ်လွင်ႈၼိုင်ႈၼၼ်ႉၼႃႇ။ မၼ်းဢမ်ႇၸႂ်ႈဝႃႈ ၸိူဝ်ႉၼိူဝ်ႉလိူတ်ႈ ၸိူဝ်ႉမိူင်းပီႈမိူင်းၼွင်ႉ ပဵၼ်ၼိူဝ်ႉလိူတ်ႈၶိူဝ်းလဵဝ်ၵၼ်ၼႆ လႆႈၸွႆႈၵၼ်ၼႆ မၼ်းဢမ်ႇၸႂ်ႈၼႆ။ လွၵ်းသေဢၼ်ၼႆႉယဝ်ႉၼေႃႈ မၼ်းၵေႃႈမီးထႅင်ႈ ဢၼ်ၵဵဝ်ႇၵပ်းလွင်ႈဢၼ်ထႆးသမ်ႉ လူင်ပွင်ၸိုင်ႈသမ်ႉ ႁပ်ႉတင်ႈတႄႇ ဝၢႆးၼုမ်ႇသိုၵ်းႁၢၼ် ယဝ်ႉၵေႃႈမီးၵူၼ်းမိူင်းတႆးထုၵ်ႇသိုၵ်းမၢၼ်ႈပူၼ်ႉပႅၼ် တင်ႈတႄႇပၢၼ်ၶႄႇၽိူၵ်ႇၸိူဝ်းၼၼ်ႉလႄႈသင်ၼႆၸိူဝ်းၼၼ်ႉ ၵူၼ်းမိူင်းတႆးဢၼ်လႆႈပၢႆႈၶဝ်ႈမႃးၼႂ်းမိူင်းထႆးၼႆႉ မၼ်းၵေႃႈတင်ႈတႄႇလႂ်မႃးလႂ်ၼေႃႈ တင်ႈတႄႇ 60-70 ပီမႃး ယဝ်ႉၵေႃႈမီး ၵမ်ႈၽွင်ႈၵေႃႈလႆႈၸိုဝ်ႈဝတ်းဝႃႈ ဝႂ်ဢုပယုၵ်ႉဝႃႈ သီၶျူမ်းၽူးၼေႃႈ ဝႂ်ၸၢဝ်းၶဝ်ဝႃႈ ဝႂ်ၸူၼ်ၵုမ်ႇၼွႆႉဝႃႈ ဝႂ်ၽိုၼ်ႉထီႈသုင်ဝႃႈ ဝႂ်သီၾႃႉဝႃႈ ဝႂ်သီၶဵဝ်ၶွပ်ႇလႅင်ဝႃႈ ဝႂ် လိုၼ်းသုတ်းမႃးၵေႃႈ ဝႂ် 10 ပီဝႃႈၼေႃႈ တေႃႇထိုင်မႃး ဝႂ်ႁႅင်းၵၢၼ်ဝႃႈၸိူင်ႉၼႆ ဢၼ်ထႆးဢွၵ်ႇပၼ်ၸိူင်ႉၼႆ။ ၵမ်ႈၼမ်တႄႉၵေႃႈ မိူၼ်ၼင်ႇဝႂ်ႁႅင်းၵၢၼ်ၼႆႉ မၼ်းၵေႃႈပဵၼ်ဝႂ်သၼ်ၸၢတ်ႈၽမႃႉၼႆႉ ၶဝ်ၵေႃႈပဵၼ်သၼ်ၸၢတ်ႈမၢၼ်ႈတင်းမူတ်းၼၼ်ႉ။ ၵူၺ်းၵႃႈ ဢၼ်ပၢႆႈမႃးမိူဝ်ႈၼၼ်ႉၼႆႉ လူင်ပွင်ၸိုင်ႈထႆးသမ်ႉ ဢၼ်ဢုပယုၵ်ႉၵေႃႈလီ ၽိုၼ်ႉထီႈသုင်ၸိူဝ်းၼၼ်ႉၵေႃႈလီ ထႆးၶဝ်သမ်ႉဝႃႈ သၼ်ၸၢတ်ႈထႆးယႂ်ႇ ၸိူဝ်ႉၸၢတ်ႈထႆးယႂ်ႇၼႆႉထႅင်ႈ ၸိူဝ်ႉၸၢတ်ႈထႆးယႂ်ႇ ၸိူဝ်ႉၸၢတ်ႈထႆးယႂ်ႇၼႆႉ ၸုၼ်ၵုမ်ႇၼွႆႉထႆးယႂ်ႇဝႃႈ ၸုၼ်ၵုမ်ႇၼွႆႉ ယၢင်ႇၸိူဝ်းၼႆႉ။ ၵွပ်ႈပိူဝ်ႈၸိူင်ႉၼၼ်ၼႃႇ ၼႂ်းထႆးယႂ်ႇ ဢၼ်လူင်ပွင်ၸိုင်ႈတႅမ်ႈဝႆႉ ၼႂ်းဝတ်းၼႂ်းဝႂ်ၸိူဝ်းၼၼ်ႉ မၼ်းပႃးယေႃးယၵ်ႉ။ ပေႃးဝႃႈ ဢမ်ႇဢဝ်ယေႃးယၵ်ႉၼၼ်ႉၼႆ ၸိူဝ်းၼၼ်ႉ ပွင်ႇဝႃႈ လႅဝ်မူတ်းဢႃႈ လူႉမူတ်းဢႃႈ လူဝ်ႇလႆႈၵႄႈ လူဝ်ႇလႆႈမႄးမႂ်ႇမူတ်းဢႃႈ။ ၸိူင်ႉၼႆ မၼ်းၵေႃႈ ၵူၼ်းတႆးႁဝ်းၵေႃႈ တေယၢပ်ႇၽိုတ်ႇၼၼ်ႉၼႃႇ။ ၵူၺ်းၵႃႈ ႁဝ်း ဢၼ်ၼႆႉ ဢမ်ႇလၢတ်ႈထိုင်ဝႃႈ ဢမ်ႇၵဵဝ်ႇၶွင်ႈတင်းပီႈၼွင်ႉတႆးႁဝ်းၶႃႈ ယူႇၼႂ်းမိူင်းထႆးၵႂႃႇ၊ ဢၼ်ဢမ်ႇၵဵဝ်ႇၶွင်ႈတင်းပီႈၼွင်ႉတႆးႁဝ်း ဢၼ်ၸိူဝ်းယူႇၼႂ်းမိူင်းတႆး။ ဢၼ်ၼၼ်ႉ မၼ်းၵဵဝ်ႇၶွင်ႈၸွမ်းပီႈၼွင်ႉတႆး ဢၼ်မႃးယူႇၼႂ်းမိူင်းထႆးလႄႈ ၵဵဝ်ႇၵပ်းလွင်ႈ ဢၼ်ထႆးမီးယေႃးယၵ်ႉ ထႆးဢမ်ႇမီးယေႃးယၵ်ႉၼႆႉ ႁဵတ်းႁႂ်ႈ ဢၼ်ၵူၼ်းဢၼ်လႆႈဝႂ်ဢီႈသင်ၵေႃႈယဝ်ႉ မၼ်းမိူၼ်ဝႂ်ပိုၼ်ႉတီႈသုင်ဝႃႈၸိူင်ႉၼႆ မၼ်းၵေႃႈ ၸိူဝ်ႉၸၢတ်ႈထႆးယႂ်ႇဝႃႈ သၼ်ၸၢတ်ႈထႆးယႂ်ႇဝႃႈၸိူင်ႉၼႆ မၼ်းတေလႆႈမႄးမူတ်း။ ပေႃးမႄးၼႆ လႄႈၵေႃႈ ပဵၼ်ၵၢၼ်သဵင်ႈငိုၼ်းသဵင်ႈတွင်း ႁႂ်ႈသဵင်ႈၶၢဝ်းယၢမ်းတႄႉတႄႉ။ ၵွပ်ႈပိူဝ်ႈၸိူင်ႉၼႆလႄႈ ၼႂ်းဢၼ်ႁဵတ်းပၢင်ၵုမ်ၵမ်းၼႆႉၵေႃႈ မၼ်းၵေႃႈ မၼ်းဢမ်ႇၸႂ်ႈၵၢင်ၸႂ်ၶွင်တႆးၶႂ်ႈႁဵတ်း၊ မၼ်းပဵၼ်ၵၢင်ၸႂ်ၶွင်ထႆးထၢမ်မႃးဝႃႈ သူတေႁႂ်ႈႁဝ်းႁွင်ႉၸိုဝ်ႈသူၸိူင်ႉႁိုဝ်၊ သူတေႁႂ်ႈႁဝ်းတႅမ်ႈၸိုဝ်ႈသူၸိူင်ႉႁိုဝ်ၼႆ မၼ်းပဵၼ်ထႆးထၢမ်မႃး။ ဢၼ်ၵူၼ်းႁဝ်း ဢၼ်ထွမ်ႇသီႇထွမ်ႇႁႃႈ ဢမ်ႇမီးၶေႃႈမုၼ်းဢၼ်ၼၼ်ႉၵေႃႈ ၼႅတ်ႈပွင်ႉၼႅတ်ႈလႃႇ ၼႅတ်ႈၶွၼ်ႇမၼ်းဝႃႈ မၼ်းၵဵဝ်ႇသင်ႁဝ်းဝႃႈ မၼ်းလႆႈလွင်ႈသင် မၼ်းပွင်ႇလွင်ႈသင်ဝႃႈ ၸိူင်ႉၼၼ် ဢၼ်ၸိူင်ႉၼၼ်ၵေႃႈ မီးတင်းၼမ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးယႃႇပေၼႅတ်ႈၶတ်းၶႂၢင် ႁႂ်ႈလဵပ်ႈႁဵၼ်းၶေႃႈမုၼ်းၵွၼ်ႇ ၵွႆႈထတ်းသၢင်ၼႆ ၶႂ်ႈဝႃႈၼႆၸိူင်ႉၼၼ်ၵႂႃႇ။ ဢၼ်ၼႆႉ မၼ်းၸႂ်ႈဢၼ်ႁဝ်းၶႂ်ႈႁဵတ်းလႄႈ ႁဝ်းႁဵတ်း၊ ပိူၼ်ႈႁႂ်ႈႁဝ်းႁဵတ်းဝႃႈ ႁဝ်းတေလႆႈႁွင်ႉၸိုဝ်ႈသူၸိူင်ႉႁိုဝ် ႁဝ်းတေလႆႈတႅမ်ႈၸိုဝ်ႈသူၸိူင်ႉႁိုဝ်ၼႆ တၢင်းထႆးၶဝ် ၸဝ်ႈၼႃႈတီႈဢၼ်ၵဵဝ်ႇၶွင်ႈၼႆႉ ၶဝ်ဝႃႈမႃးၸိူင်ႉၼႆလႄႈ ႁဝ်းလႆႈႁဵတ်းၼၼ်ႉ။ ၵွပ်ႈပိူဝ်ႈၼႆ မၼ်းၸႂ်ႈပၼ်ႁႃယင်။ ၵေႃႈ ဢၼ်ၼိုင်ႈၵေႃႈ ပေႃးဝႃႈမႃးတူၺ်း ထႆးလႄႈတႆးၼႆ ၼၵ်ႉဝိၸႃႇၵၢၼ်ၵမ်ႈၼမ်ၼမ် မိူဝ်ႈလဵဝ်ၵႂႃႇ မိူဝ်ႈလဵဝ်ၼႆႉၵႂႃႇ မၼ်းၵေႃႈဢမ်ႇမိူၼ်တင်းၼၵ်ႉဝိၸႃႇၵၢၼ် မိူဝ်ႈၵူႈပွၵ်ႈ။ ဢေႃႈၶႃႈ။ မိူၼ်ၼင်ႇ မၼ်းၵူၼ်းလေႃးလေးမၼ်းၼမ်ၼႃႇ လိူတ်ႈၽႃႇမႃးပဵၼ် မႃးလႆႈၸိူဝ်ႉၸၢတ်ႈထႆး မႃးလၢတ်ႈၼၼ်ႉ မၼ်းလႆႈသၼ်ၸၢတ်ႈထႆးၸိူင်ႉၼႆ မၼ်းၵေႃႈလၢႆလၢႆတီႈ မၼ်းၸႂ်ႈၵွမ်ႈမိူင်းထႆးၵေႃႈ မိူင်းမၢၼ်ႈၵေႃႈမိူၼ်ၵၼ် တႃႈၵုင်ႈၼၼ်ႉၼႃႇ မၼ်းၸႂ်ႈမီးမၢၼ်ႈမူတ်းမူတ်းဢႃႈ မၢၼ်ႈလေႃးလေးၼႆႉ မၢၼ်ႈၶႄႇၼႆႉ မၢၼ်ႈၵပျႃးၼႆႉၵေႃႈ ႁဝ်းဝႃႈၼႆ။ ဢူဝ်ႇၶေႇ။ ၸိူင်ႉၼႆ မၼ်းၵေႃႈ ပေႃးၸိူင်ႉၼႆ မိူင်းထႆးၵေႃႈ ၼၵ်ႉဝိၸႃႇၵၢၼ်ၸိူင်ႉၼႆၵေႃႈ ဢၼ်ၵပျႃးၼႆႉၵေႃႈ မၼ်းလေႃးလေးၸိူင်ႉၼႆၵေႃႈ မၼ်းၵေႃႈၼမ်ၼႃႇ။ ၵွပ်ႈပိူဝ်ႈၼႆ ၶဝ်ၵေႃႈၸင်ႇမႃးတတ်းဢွၵ်ႇဝႃႈ ဢမ်ႇၸႂ်ႈၼိူဝ်ႉလိူတ်ႈ ၸိူဝ်ႉႁိုဝ် ၶႆးဢၼ်လဵဝ်ၵၼ်ၼႆ ၶဝ်ၵေႃႈမႃးတတ်းဝႃႈ ထႆးယႂ်ႇဢၼ်မီးယဝ်ႉ။ တင်ႈတႄႇၼၼ်ႉမႃး ၼၵ်ႉဝိၸႃႇၵၢၼ်ၶဝ် ပေႃးတႅမ်ႈလိၵ်ႈတႅမ်ႈလၢႆး ႁဵတ်းပပ်ႉလဵဝ်ဢွၵ်ႇမႃးၼႆ ထႆးယႂ်ႇၼႆႉ တိုၼ်းမီးယေႃးယၵ်ႉၼၼ်ႉၼႃႇ။ ၵူၺ်းၵႃႈ ဢၼ်ႁဝ်းၶႃႈၼႆႉၼေႃႈ မီးယေႃးယၵ်ႉဝႃႈ ဢမ်ႇမီးယေႃးယၵ်ႉ ႁဝ်းၵေႃႈဢမ်ႇပွင်ႇသင်တႃႇႁဝ်း။ တူဝ်တႃႇတူဝ်ႁဝ်းတႄႉ ႁဝ်းႁွင်ႉတူဝ်ႁဝ်းဝႃႈတႆးဝႆႉ။ ထႆးၼႆႉ ၼွၵ်ႈသေႁွင်ႉႁဝ်းထႆးယႂ်ႇယဝ်ႉ သၢၼ်ၼႆႉ ၶဝ်ၵေႃႈဝႃႈ သၢၼ်ၼႆႉၵေႃႈ တႆးဝႃႈၼႆၵေႃႈ တႆးသမ်ႉမီးယေႃးယၵ်ႉ တႆးဝႃႈၼႆ ၸိူင်ႉၼႆ ၶဝ်ၶႂ်ႈႁွင်ႉၸိူင်ႉႁိုဝ်ႁွင်ႉ။ တႄႉဢၼ်ၼႆႉ ႁဝ်းၵေႃႈဢမ်ႇၸၢင်ႈတွပ်ႇထဵင် ႁဝ်းၵေႃႈဢမ်ႇၸၢင်ႈဝႃႈႁိုဝ် ႁဝ်းၵေႃႈၶႂ်ႈႁိုဝ်ဢမ်ႇႁိုဝ် ၶႂ်ႈတၵ်ႉသဵင် မိူဝ်ႈပိူၼ်ႈႁွင်ႉၸိုဝ်ႈႁဝ်း ထုၵ်ႇဢမ်ႇထုၵ်ႇၼႆ ႁဝ်းၶႂ်ႈတၵ်ႉသဵင် တၵ်ႉသဵင်ၵေႃႈ မၼ်းယူႇတီႈႁဝ်းဝႆႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်ၶဝ်ၶႂ်ႈႁွင်ႉႁဝ်းထႆးယႂ်ႇဝႃႈ ထႆးယႂ်ႇမီးယေႃးယၵ်ႉဝႃႈ ထႆးယႂ်ႇမီးယေႃးယၵ်ႉဝႃႈ ႁွင်ႉဝႃႈသၢၼ်ဝႃႈ ႁွင်ႉဝႃႈဢီႈသင်ၸိူင်ႉၼႆ မၼ်း ၶဝ်ၶႂ်ႈႁွင်ႉသင် ၵူၺ်းၵႃႈႁဝ်းႁွင်ႉတူဝ်ႁဝ်းပဵၼ်တႆးဝႆႉ။ ထႆးၵေႃႈတွင်ႈၼင်ႇၼၼ်ၼႃႇ ၶဝ်ၵေႃႈဢမ်ႇယွမ်းႁပ်ႉသယၢမ်း။ ဢေႃႈၶႃႈ။ ၶဝ်ဝႃႈၶဝ်ပဵၼ်ထႆးဝႆႉ ၶဝ်ၵေႃႈဝႃႈၶဝ်ပဵၼ်ထႆးဝႆႉ ဢမ်ႇၸႂ်ႈလႄႈ သယၢမ်းမၼ်းဝႃႈၼႆ ၶဝ်ဝႃႈပဵၼ်ၸိုဝ်ႈမိူင်းဝႆႉ မၼ်းဢမ်ႇၸႂ်ႈၸိုဝ်ႈၶိူဝ်းၵူၼ်း။ သယၢမ်းမၼ်းဝႃႈၼႆ မၼ်းပဵၼ်မိူင်းဢၼ်လၢၵ်ႇလၢႆးၸၢဝ်းၶိူဝ်းမီးမႃးလႄႈ ၵေႃႈ ပေႃးၸိူင်ႉၼၼ်လႄႈ ၶဝ်ၸင်ႇပိၼ်ႇမိူင်းသယၢမ်းၼႆႉ ႁႂ်ႈမၼ်းပဵၼ်မိူင်းထႆးၼႆႉ ၼၼ်ႉၶိုဝ်း လၢႆၶိူဝ်းၵူၼ်းဢၼ်မီးယူႇၼႂ်းသယၢမ်းၼႆႉ တေမႃးႁိမ်ဝႃႈပဵၼ်မိူင်းႁဝ်း ပဵၼ်မိူင်းႁဝ်းၼႆ မၼ်းၵေႃႈမႃးမိူၼ်ၸိူင်ႉမိူင်းတႆးၼၼ်ႉ။ မိူင်းတႆးၼႆႉ ၽႂ်ၵေႃႈဢမ်ႇၸၢင်ႈႁိမ်လႆႈ၊ ၽႂ်ဢဝ်မႃးႁိမ်ဢဝ်ၵႂႃႇ ၽႂ်မႃးပေႉၵႂႃႇၵေႃႈ မၼ်းၵေႃႈတိုၼ်းပဵၼ်မိူင်းတႆး။ လႄႈထႆးၵေႃႈ မၼ်းၵေႃႈဢဝ်ၼၼ်ႉပဵၼ်လၵ်း။ ၵွပ်ႈပိူဝ်ႈၼႆလႄႈ ဢၼ်ထႆးဝႃႈ ဢၼ်ထႆးႁွင်ႉၸိုဝ်ႈႁဝ်း သၢၼ်ဝႃႈ ဢၢႆႈသၢၼ်ဝႃႈ ဢၢႆႈထႆးယႂ်ႇဝႃႈ ဢၢႆႈမီးယေႃးယၵ်ႉဝႃႈ မီးယေႃးယၵ်ႉဝႃႈ ဢၢႆႈတႆးဝႃႈ ယၢင်ႇၸိူဝ်းၼႆႉၵေႃႈ မၼ်းၵေႃႈပဵၼ်လွင်ႈႁဝ်း။ ၵူၺ်းၵႃႈ တူဝ်ႁဝ်းတႄႉ ႁဝ်းႁွင်ႉတူဝ်ႁဝ်းပဵၼ်တႆးဝႆႉ၊ ၶဝ်ၵေႃႈႁွင်ႉတူဝ်ၶဝ်ပဵၼ်ထႆးဝႆႉ။ ပိူၼ်ႈၶႂ်ႈဝႃႈဢီႈသင်ၵေႃႈဝႃႈ ၵေႃႈၶဝ်တႄႉၶဝ်ယူႇမႃး ပေႃးဝႃႈထႆးၼႆႉ ၸင်ႇပဵၼ်ၸိုဝ်ႈၶဝ်။ ႁဝ်းၵေႃႈတႆးၼႆႉ ၸွင်ႇပဵၼ်ၸိုဝ်ႈႁဝ်း။ ဢၼ်ၼိုင်ႈၼႆႉ ႁဝ်းဢမ်ႇမီးလူင်ပွင်ၸိုင်ႈ ႁဝ်းဢမ်ႇမီးမိူင်း ႁဝ်းဢမ်ႇမီးၽႂ်ၵႅတ်ႇၶႄႁႄႉၵင်ႈပၼ်ႁဝ်းလႄႈ ပိူၼ်ႈႁွင်ႉၸိူင်ႉႁိုဝ် ပိူၼ်ႈၶႂ်ႈဝႃႈၸိူင်ႉႁိုဝ် ႁဝ်းၵေႃႈဢမ်ႇၸၢင်ႈၸၵ်းသဵင်။ ပေႃးႁဝ်းမီးၸဝ်ႈမီးၶုၼ်ၶွင်ႁဝ်းၼႆ ၶုၼ်ႁဝ်းတေထဵင်ၼၼ်ႉၼႃႇ။ ႁဝ်းဢမ်ႇၸႂ်ႈသၢၼ် ႁဝ်းဢမ်ႇၸႂ်ႈထႆးယႂ်ႇ တီႈမီးယဝ်ႉယၵ်ႉ ဝႃႈမီးယၵ်ႉၼႆ ၶုၼ်ႁဝ်းၵေႃႈတေဝႃႈ မိူၼ်ၸိူင်ႉမၢၼ်ႈၼၼ်ႉၼႃႇ ပိူၼ်ႈႁွင်ႉၽမႃႉၼႆ ၶဝ်မၼ်းယွမ်းႁပ်ႉ မၼ်းၵေႃႈဝႃႈမျၢၼ်ႇမႃႇ။ ၸႂ်ႈၶႃႈ။ ပေႃးပဵၼ်တၢင်းၵၢၼ်ၼႆ ၶဝ်ၵေႃႈတေႁွင်ႉဝႃႈၸိူင်ႉၼၼ်။ ၵူၺ်းၵႃႈ ဢၼ်ထႆးၵေႃႈ မၼ်းၵေႃႈတိုၵ်ႉႁွင်ႉၽမႃႉ ၽမႃႉယူႇၼၼ်ႉၼႃႇ။ တႄႉ ထႆးၵေႃႈ မၼ်းၵေႃႈ ဢၼ်ၼိုင်ႈၵေႃႈ မီးၵူၼ်းဢၼ်မေႃထၢင်ႇထိူမ်ထၢင်ႇလဵၵ်ႉပိူၼ်ႈ ၸိူင်ႉၼႆၵေႃႈ မီးတင်းၼမ်ၼၼ်ႉၼႃႇ ဢၼ်ၼၵ်ႉဝိၸႃႇၵၢၼ်ဝႃႈ ထိုင်ၼႆ ၵူၺ်းၵႃႈ ဢမ်ႇၸႂ်ႈတင်းမူတ်းၵေႃႈ မၢင်ၸိူဝ်းမၢင်ၵေႃႉ ၵွပ်ႈပိူဝ်ႈ မၢင်ၸိူဝ်းမၢင်ၵေႃႉၼႆႉ မၼ်းတိုၼ်းတင်ႈၸႂ် ႁႂ်ႈတႆးလႄႈတင်းထႆးၼႆႉ ၽၢတ်ႇၵၼ် ဢမ်ႇၸႂ်ႈပီႈၼွင်ႉၵၼ် ဢမ်ႇၸႂ်ႈၶိူဝ်းလဵဝ်ၵၼ်။ ၵူၺ်းၵႃႈ ပေႃးမႃးတူၺ်းထႅင်ႈ ဢၼ်ႁဝ်းၼႆႉ တႆးႁဝ်းၵူႈတႆးတႆး တႆးႁဝ်းၵူႈၶိူဝ်းၶိူဝ်း တႆးလူင်ဝႃႈ တႆးယႂ်ႇဝႃႈ တႆးလူင်ဝႃႈ တႆးၶိုၼ်ဝႃႈ တႆးလိုဝ်ႉဝႃႈ တႆးလႅမ်ဝႃႈ တႆးမၢဝ်းဝႃႈ တႆးၼိူဝ် တႆးၶမ်းတီးဝႃႈ ၸိူင်ႉၼႆ ႁဝ်းႁွင်ႉတူဝ်ႁဝ်းတႆးၵူၺ်းဢႃႈ။ တႆးလိုဝ်ႉၵေႃႈ ၶဝ်ၸဝ်ႈၵေႃႈ ႁွင်ႉတူဝ်ၶဝ်တႆးလိုဝ်ႉ။ မီးထႆးၼႆႉ ဢဝ်ထႆးမႃးသႂ်ႇတၢင်းၼႃႈပၼ်ၼႃႇ၊ ထႆးလိုဝ်ႉ ထႆးၶိုၼ် ထႆးၶိုၼ် ထႆးမၢဝ်း မၼ်းၸႂ်ႈထႆး။ ပေႃးၶဝ်ဝႃႈဢမ်ႇၸႂ်ႈထႆးၼႆ မၼ်းၵေႃႈ ပေႃးဢမ်ႇၸႂ်ႈၶႂ်ႈပဵၼ်ပီႈၼွင်ႉၵၼ် ၶဝ်သုမ်းလူင်းမႃးသႂ်ႇထႆးယၢင်ႇၼၼ်ႉၼႃႇ။ ဢေႃႈၶႃႈ။ ၸိူင်ႉတီႈပိူၼ်ႈတႆးမၢဝ်းၼႆႉ သုမ်းဝႃႈထႆးမၢဝ်းၼႆႉ ထႆးၼိူဝ် ထႆးၼိူဝ် တႆးၼိူဝ်ၼႆႉ ပိူၼ်ႈၵေႃႈဝႃႈ တႆး ပီႈၼွင်ႉတႆးၼိူဝ် ၶဝ်ဢမ်ႇႁွင်ႉၶဝ်ထႆးၼိူဝ်၊ ပီႈၼွင်ႉတႆးၶိုၼ် ၶဝ်ဢမ်ႇႁွင်ႉၶဝ်ထႆးၶိုၼ်၊ ပီႈၼွင်ႉ 12 ပၼ်းၼႃး ၶဝ်ဢမ်ႇႁွင်ႉပီႈၼွင်ႉတႆး ထႆးလိုဝ်ႉ၊ ၶဝ်ႁွင်ႉပီႈၼွင်ႉတႆးလိုဝ်ႉ။ မီးထႆးဝႆႉဢႃႈ မႃးသႂ်ႇပၼ်ထႆးတၢင်းၼႃႈမၼ်း။ ႁဵတ်းသင်သူၶႂ်ႈႁႂ်ႈပဵၼ်ထႆးလႃႇ။ ၵမ်းၼႆႉ သမ်ႉဝႃႈ ဢမ်ႇၸႂ်ႈပီႈၼွင်ႉၵၼ် ထႆးတင်းတႆးဢႃႈ ဢမ်ႇၸႂ်ႈၵဵဝ်ႇၵၼ်။ ၸိူင်ႉၼႆ မၼ်းၵေႃႈ ထွမ်ႇမႃးထွမ်ႇမႃး မၼ်းၵေႃႈ ၽိတ်းပိူင်ႈၵၼ်ဝႆႉၼၼ်ႉၼႃႇ တင်းၵႂၢမ်းလၢတ်ႈလႄႈ တင်းလၢႆးႁဵတ်းၶွင်ၶဝ်ၼႃႇ။ ဢၼ်ၼႆႉ ပီႈၼွင်ႉတႆးႁဝ်းၶႃႈ ၵမ်ႈၽွင်ႈၵေႃႈ တေႁူႉၶဝ်ႈၸႂ် တေႁူႉမႅၼ်ႈဝႆႉ။ ၵေႃႈ ဢၼ်ၼႆႉ ဢၼ်ပိူင်လူင်မၼ်းၼႆႉ ၶဝ်ၵေႃႈပဵၼ်ပီႈၼွင်ႉၵၼ် ပဵၼ်ပီႈၼွင်ႉၵၼ် ႁဝ်းဝႆႉလႃႈ ႁႅင်းၽႃႇသႃႇၵႂၢမ်းလၢတ်ႈၶွင်ႁဝ်းၼႆႉ မႃးမိူၼ်ၵၼ်ၼႃႇ။ ပဵတ်းၵႆႇမူမႃၸၢင်ႉမႃဝူဝ်းၵႂၢႆးတဝ်ႇပူပႃႁွႆဝႃႈ ငူးဢႃႈ ၶဝ်ႈဢႃႈ ၼမ်ႉဢႃႈ တူၼ်ႈမႆႉတူၼ်ႈတွၵ်ႇဢႃႈ ယင်းမၼ်းမိူၼ်ၵၼ်ၼႃႇ။ မွၵ်ႇမၢၵ်ႇၶဝ်ႈၼမ်ႉတၢင်းၵိၼ်ၸိူဝ်းၼႆႉ ယင်းမၼ်းမိူၼ်ၵၼ်။ ၶႂ်ႈပဵၼ်ၵေႃႈယဝ်ႉ ဢမ်ႇပဵၼ်ၵေႃႈယဝ်ႉၵႂႃႇ။ ၵူၺ်းၵႃႈ မၼ်းမိူၼ်ၸိူင်ႉယူႇတီႈၵူၼ်းဢၼ် မိူၼ်ၸိူင်ႉပီႈၼွင်ႉၵၼ်ၼႃႇ ၼႃႈႁိူၼ်းပေႃႈလဵဝ်မႄႈလဵဝ်ၵၼ်ၼႆႉ ၵေႃႉမီးငိုၼ်းၵေႃႉၽၢၼ်ၼၼ်ႉၼႃႇ။ မၼ်းၵေႃႈထၢင်ႇလဵၵ်ႉလူထုၵ်ႇၵၼ်။ ႁဝ်းဢမ်ႇမီးဝၢၼ်ႈမီးမိူင်း ႁဝ်းဢမ်ႇမီးၸဝ်ႈမီးၶုၼ်ၶွင်ႁဝ်းၼႆႉ ၶုမ်မႃး ႁဝ်းမႃးယွမ်းႁပ်ႉဢဝ်ၼႆၵေႃႈ ၶဝ်ၵေႃႈ လူင်ပွင်ၸိုင်ႈတႄႉ ဢမ်ႇၵႃႈႁိုဝ်ၵေႃႈ ပေႃးတူၺ်းၼၵ်ႉဝိၸႃႇၵၢၼ်ၼၼ်ႉၼႃႇ။ ဢေႃႈၶႃႈ။ မိူဝ်ႈလဵဝ်တႄႉၵေႃႈ ပေႃးလၢတ်ႈၸိူင်ႉၼႆၵေႃႈ ပွင်ႇဝႃႈ ပိုၼ်ၽၢဝ်ႇ ပဵၼ်ၽူႈၶဵၼ်ၵၼ်တင်း ၼၵ်ႉဝိၸႃႇၵၢၼ်ထႆးၼၼ်ႉၼႃႇ။ ၶဝ်ၸိူဝ်းၼႆႉ ၼၵ်ႉဝိၸႃႇၵၢၼ်ထႆးၸိူဝ်းၼႆႉ ဢၼ်မႄးတႂ်ႈမႄးၼိူဝ် ယႃႉတႂ်ႈယႃႉၼိူဝ် ၵေႃႈၼႆ ၵေႃႈဝႃႈ ၼၵ်ႉဝိၸႃႇၵၢၼ်ၼႆႉ မၼ်းၵေႃႈပဵၼ်ၶွင်သုၼ်ႇၼိုင်ႈ ၶွင်လူင်ပွင်ၸိုင်ႈ ၵဵဝ်ႇၵပ်းလွင်ႈလိၵ်ႈလၢႆးၼႆႉ ၵဵဝ်ႇၵပ်းလွင်ႈၵၢၼ်ဝၢၼ်ႈၵၢၼ်မိူင်းၼႆႉ ၵဵဝ်ႇၵပ်းၵူႈလွင်ႈလွင်ႈ မၼ်းၵေႃႈမီးၵူႈၽၢႆႇၽၢႆႇၼၼ်ႉၼႃႇ ၽူႈလူင်လႅၼ်ႇၼၼ်ႉၼႃႇ။ ဢေႃႈၶႃႈ ဢၼ်ၼၼ်ႉၵေႃႈ လႆႈဢုပ်ႇၵၼ်ၵႂႃႇၶႃႈၼေႃႈ မိူဝ်ႈပူၼ်ႉမႃး မိူၼ်ႁဝ်းၶႃႈဝႃႈၶႃႈဢေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းတိတ်းတၢမ်းတူၺ်းတႄႉၵေႃႈ တေႁူႉယူႇၶႃႈၼေႃႈ။ ဢၼ်ၼႆႉ လႆႈလိူၵ်ႈၵႂႃႇဢၼ်လႂ်ၶႃႈၼေႃႈ။ ၵေႃႈပေႃးဝႃႈၼၼ်ႉၼႃႇ ၸွမ်းတူင်ႇတီႈတင်ႈတႄႇ လူင်ပွင်ၸိုင်ႈ ၸႂ်ႉၸိူင်ႉႁိုဝ်ၵေႃႈ တႆးႁဝ်းယိပ်းဝတ်ႉဝႆႉၼၼ်ႉ ယိပ်းဝတ်ႉဝႆႉၼၼ်ႉ ဢၼ်ဝႃႈ ထႆးယႂ်ႇ။ ဢေႃႈၶႃႈ။ ဢၼ်ၶဝ်ထႆးဢွၵ်ႇပၼ်ဝႃႈ ထႆးယႂ်ႇ မီးယေႃးယၵ်ႉၼၼ်ႉ ႁဝ်းၵေႃႈတေဢဝ်ၸွမ်းဢၼ်ၼၼ်ႉ လူင်ပွင်ၸိုင်ႈၼိုင်ႈဝႆႉ။ ၵွပ်ႈပိူဝ်ႈဝႃႈ ဢၼ်လူင်ပွင်ၵမ်း ဢၼ်ၼၼ်ႉၵွၼ်ႇၼေႃႈ ၵမ်ႈၽွင်ႈၵေႃႈ ဢၼ်သၼိူဝ်ဝႃႈ တႆးၼႆႉၵေႃႈမီး ၵူၺ်းၵႃႈ တႆးဢၼ်ဝႃႈၼၼ်ႉ မၼ်းပဵၼ်တူဝ်ႁဝ်းႁွင်ႉႁဝ်းၼၼ်ႉၼႃႇ။ တႄႉႁဝ်းၶႂ်ႈႁႂ်ႈၶဝ်ႁွင်ႉႁဝ်းၸိူင်ႉၼၼ်ၼႃႇ ၶဝ်ဢမ်ႇႁွင်ႉႁဝ်းၸိူင်ႉၼၼ်ၼႃႇ။ တင်းတီႈဝႃႈ ႁဝ်းပဵၼ်သယၢမ်း မၢၼ်ႈသမ်ႉႁွင်ႉႁဝ်းဝႃႈ သျၢၼ်း။ ဢေႃႈၶႃႈ။ ထႆးသမ်ႉမႃးၶိုၼ်းႁွင်ႉႁဝ်းဝႃႈ သၢၼ်။ ၸိူင်ႉၼၼ်မၼ်း ၶဝ်ၶႂ်ႈ ၽႂ်ၶႂ်ႈႁွင်ႉၸိုဝ်ႈႁွင်ႉ ၵွပ်ႈပိူဝ်ႈႁဝ်းဢမ်ႇမီးၸဝ်ႈမီးၶုၼ် ႁဝ်းဢမ်ႇမီးၽူႈၵႅတ်ႇၶႄပၼ်ႁဝ်းၼၼ်ႉၼႃႇ ၽႂ်ဢမ်ႇမႃးၵႅတ်ႇၶႄပၼ်ႁဝ်းလႆႈလႄႈ ပိူၼ်ႈၶႂ်ႈႁွင်ႉႁဝ်းၸိူင်ႉႁိုဝ်ႁွင်ႉ ၵူၺ်းၵႃႈႁဝ်းတေႁိုဝ်ဢမ်ႇႁိုဝ်ၼၼ်ႉ လွင်ႈၶွင်ႁဝ်း။ ဢၼ်ၼႆႉၵေႃႈမိူၼ်ၵၼ်ၼႃႇ ထႆးယႂ်ႇဝႃႈ တႆးဝႃႈ သျၢၼ်ဝႃႈ ရတ်ႉသျၢၼ်ၼႆႉလႃႇ မိူင်းတႆးၶဝ်မႃးလူး။ ဢေႃႈၶႃႈ။ ပေႃးဝႃႈရတ်ႉသျၢၼ်ၼႆႉ မၼ်းၵေႃႈပဵၼ်မိူင်းဢွၼ်ႇမိူင်းၼိုင်ႈၼၼ်ႉ ၵူၺ်းၵႃႈ ၶဝ်ၵေႃႈၶႂ်ႈမၢႆၵႂၢမ်းမႃး ႁိုဝ်ၵေႃႈဝႆႉလႃႈ။ ၵူၺ်းၵႃႈ ႁဝ်းလႆႈ ႁဝ်းဝႃႈ မိူင်းတႆးၵၼ်ၼႃႇ ႁဝ်းဝႃႈရတ်ႉသျၢၼ်။ ဢေႃႈၶႃႈ ဢၼ်ၼႆႉၵေႃႈ ဢၼ်တီႈဢုပ်ႇၵၼ်မႃးၼႆႉၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းမႃးငိၼ်းထွမ်ႇလူး မီးတၢင်းႁၼ်ထိုင်ၸိူင်ႉႁိုဝ်ၽွင်ႈ ဢမ်ႇၼၼ် ၶႂ်ႈဢုပ်ႇဢူဝ်းၸိူင်ႉႁိုဝ်ၼႆၵေႃႈ တွင်ႈတၵ်ႉမႃးလႆႈမိူၼ်ၵၼ်ၶႃႈၼေႃႈ။ တင်းပီႈၼွင်ႉတႆး ဢၼ်ယူႇၼႂ်းမိူင်းထႆးၼႆႉၵေႃႈ ဢၼ်လႆႈယိပ်းဝတ်းယိပ်းဝႂ် ၵဵဝ်ႇၵပ်းဝႂ်သီၾူင်ႉသီၾႃႉ ဝႂ်ၶဵဝ်ၶွပ်ႇလႅင် ဝႃႈၸိူင်ႉၼႆ။ ၵမ်ႈၼမ် သူၸဝ်ႈတူၺ်းၶိုၼ်း ၼႂ်းဝတ်းၶွင်ၸဝ်ႈ မၼ်းတေမီးယူႇဝႃႈ သၼ်ၶျၢတ်ႈထႆးယႂ်ႇ ဢၼ်ၼၼ်ႉ ပွၵ်ႈမႃးလူင်ပွင်ၸိုင်ႈ ၼပ်ႉၼႃႈထိုဝ်တႃႁဝ်းလႄႈ ဝႆႉဝႃႈ မိူၼ်ၸိူင်ႉႁဝ်းမီးမိူင်း ႁႂ်ႈဝႃႈ ၸင်ႇဝႃႈသၼ်ၶျၢတ်ႈ။ ပေႃးဢမ်ႇမီးမိူင်း မၼ်းၵေႃႈဢမ်ႇမီးသၼ်ၶျၢတ်ႈၼၼ်ႉ။ မိူၼ်ၸိူင်ႉတႆးႁဝ်း ဢၼ်တေႃႈလဵဝ်ၼႆႉ ၶဝ်ဝႃႈသၼ်ၶျၢတ်ႈၽမႃႉၵေႃႈ မၼ်းပွၵ်ႈမႃး မၼ်းမီးမိူင်း မၼ်းယူႇတႂ်ႈမၢၼ်ႈၼႆၵေႃႈ ပဵၼ်ၼႂ်းမိူင်းၶွင်မၢၼ်ႈၼႆၵေႃႈ ပွၵ်ႈဝႃႈသၼ်ၶျၢတ်ႈၽမႃႉ။ မၼ်းဝႃႈ သၼ်ၶျၢတ်ႈၶွင်သႁၽၢပ်ႈမျၢၼ်ႇမႃႇၼေႃႈ။ ဢေႃႈၶႃႈ မၼ်းဝႃႈသၼ်ၶျၢတ်ႈၽမႃႉလႃႈ။ ၵႂၢမ်းပွတ်းပွတ်းမၼ်း။ ဢေႃႈၶႃႈ ဢေႃႈၶႃႈ ဢၼ်ၼႆႉၵေႃႈ လၢႆလွင်ႈၶႃႈၼေႃႈ ပီႈၼွင်ႉႁဝ်းၶႃႈ။ ၼႆႉမၼ်း ၵေႃႈ ဢၼ်ၼႆႉမၼ်းၵဵဝ်ႇၶွင်ႈၵမ်းသိုဝ်ႈ ၵမ်းပီႈၼွင်ႉတႆးႁဝ်းၶႃႈ ဢၼ်ယိပ်းဝတ်းယိပ်းဝႂ်။ ဢေႃႈၶႃႈ။ ဢၼ်ပဵၼ်ဝႃႈ ထႆးယႂ်ႇ မီးယေႃးယၵ်ႉၼၼ်ႉၼေႃႈ။ မၢင်ၸိူဝ်းတႄႉၵေႃႈ မိူၼ်ၸိူင်ႉဝႃႈ ဢၼ်မီးဝႃႈ မိူၼ်ၸိူင်ႉဝႂ် 10 ပီဝႃႈ မၢင်ဢၼ်ၵေႃႈ တိုၵ်ႉပဵၼ်မျၢၼ်ႇမႃႇဝႃႈ ၸိူင်ႉၼၼ် မၼ်းၵေႃႈမီးတင်းၼမ်မၼ်း။ ၵူၺ်းၵႃႈ ပေႃးဝႃႈ ႁဝ်းယုၵ်ႉလိူၵ်ႈ ႁဝ်းသမ်ႉဢဝ်ဝႃႈ ဢမ်ႇဢဝ်ယေႃးယၵ်ႉ ဢမ်ႇဢဝ်ထႆးဢၼ်မီးယေႃးယၵ်ႉ ထႆးယႂ်ႇၼၼ်ႉ မီးယေႃးယၵ်ႉၼၼ်ႉၼႆၸိုင် ႁဝ်းတေၵႂႃႇဢဝ်ထႆးဢၼ် လၢႆလၢႆၵေႃႉၶဝ်ႈၸႂ်ၸွမ်းၼၵ်ႉဝိၸႃႇၵၢၼ်ၶဝ်ၼၼ်ႉ မီးထႆးၼၼ်ႉၼႆ ဝတ်းၸိူဝ်းၼၼ်ႉၵေႃႈ တေလႆႈပိၼ်ႇမူတ်းဢႃႈ။ ၵမ်းၼႆႉ ၸွင်ႇလူင်ပွင်ၸိုင်ႈၼၼ်ႉ တေပိၼ်ႇပၼ်။ ပေႃးလူင်ပွင်ၸိုင်ႈပိၼ်ႇၼႆ လူဝ်ႇၸႂ်ႉငိုၼ်းႁႅင်း တႃႇတေပိၼ်ႇၸိူင်ႉၼႆၵေႃႈ လူဝ်ႇၸႂ်ႉၶႃႈႁၢပ်ႇၵၢၼ်ၶုၼ်လူင်းမႃးႁဵတ်းၵၢၼ်။ ယဝ်ႉၵေႃႈ ပီႈၼွင်ႉတႆးၵေႃႈ ႁၢမ်းၵၢၼ်ႁၢမ်းငၢၼ်းၼႆႉ တေလႆႈၵႂႃႇၶဝ်ႈထႅဝ် ပႂ်ႉပိၼ်ႇဝတ်းပိၼ်ႇဝႂ်ထႅင်ႈ ၸိူင်ႉၼႆ မၼ်းၵေႃႈပဵၼ်ပၼ်ႁႃလူင် တင်းတီႈမီးယူႇယဝ်ႉ မၼ်းၵေႃႈထုၵ်ႇလႆႈပဵၼ်ဢၼ်မီးယူႇၼၼ်ႉဝႆႉ။ ဢေႃႈၶႃႈ။ ပေႃးၽိတ်း မၼ်းၵေႃႈၵႄႈလႆႈ။ ၵူၺ်းၵႃႈ ဢၼ်ၼႆႉ ၵၢၼ်ၽိတ်းၵၢၼ်ထုၵ်ႇၼႆႉ မၼ်းၸႂ်ႈ ပေႃးဝႃႈၽိတ်းၼႆ မၼ်းတိုၼ်းၽိတ်းၸဵမ်ပိုင်းဢႃႈ။ ႁဝ်းပဵၼ်တႆးၼႃႇ လူဝ်ႇႁွင်ႉႁဝ်းတႆးဝႆႉ ထုၵ်ႇလႆႈႁွင်ႉႁဝ်းတႆးဝႆႉ။ ဢၢႆႈၶဝ်ဝႃႈထႆးယႂ်ႇဝႃႈ ႁဝ်းဢမ်ႇၸႂ်ႈထႆး ပေႃးႁဝ်း ယႃႇဝႃႈထႆးယႂ်ႇ ထႆးလိုဝ်ႉ ထႆးၶိုၼ် ထႆးမၢဝ်း မိူၼ်ၼင်ႇဝႃႈမၼ်းၵႆႈၼႃႇ။ ပိူၼ်ႈၵေႃႈဢမ်ႇၸႂ်ႈထႆး ပိူၼ်ႈၵေႃႈႁွင်ႉတူဝ်ပိူၼ်ႈဝႃႈပဵၼ်တႆးဝႆႉ။ ၶဝ်သမ်ႉဢဝ်ထႆးၵႂႃႇသႂ်ႇတၢင်းၼႃႈ သမ်ႉဢမ်ႇၶႂ်ႈႁႂ်ႈပိူၼ်ႈပဵၼ်ထႆး သမ်ႉဢဝ်ထႆးၵႂႃႇသႂ်ႇပၼ်ပိူၼ်ႈ။ ၸိူင်ႉၼၼ် ၼၵ်ႉဝိၸႃႇၵၢၼ်ၸိူင်ႉၼၼ်။ ဢေႃႈၶႃႈ မိူၼ်ဝႃႈၶႃႈၼေႃႈ တႃႇတေလႅၵ်ႈလၢႆႈၶေႃႈမုၼ်းၸိူင်ႉၼႆၵေႃႈ ဢမ်ႇငၢႆႈၶႃႈၼေႃႈ ၼႂ်းဝတ်းၼႂ်းဝႂ်ၸိူင်ႉၼႆ ၸႂ်ႉၶၢဝ်းယၢမ်းႁိုင်ၼႃႇၶႃႈ။ မိူၼ်ၼင်ႇဢၼ်တေႃႈလဵဝ် ပိူၼ်ႈႁဵတ်းဝတ်းဝႂ် တၢင်ႇတၢဝ်ႇထႃႇဝွၼ်းၸိူင်ႉၼႆၶႃႈၼေႃႈ လႆႈပႂ်ႉႁဵတ်းၼႆၶႃႈ ဢေႃႈ မၢင်ၵေႃႉ ပႂ်ႉတီႈပႂ်ႉဝႃႈၶႃႈၼေႃႈ ၵေႃႈဝႃႈဢၼ်ပုၼ်ႉဢၼ်ၼၼ်ႉမႅၼ်ႈ ႁဵတ်းၸိူင်ႉၼႆၶႃႈၼႃႇ။ ဢေႃႈၶႃႈ ပေႃးၼၼ် ၸွင်ႇမီးထႅင်ႈလၢႆဢၼ်လၢႆမဵဝ်းၼႆ တွင်ႈတၵ်ႉမႃးၸွမ်းလႆႈၼႆၶႃႈၼေႃႈ။ ၶၢဝ်းၶိဝ်းၼႆႉတႄႉၵေႃႈ လၢႆလၢႆဝၼ်းၼႆႉ ၶႂ်ႈၵတ်းႁႅင်းဝႆႉၶႃႈၼႃႇ တၢင်းမိူင်းထႆးၼႆႉၶႃႈၼေႃႈ။ မိူဝ်ႈၵူႈပွၵ်ႈၼႆႉ ႁဝ်းၶႃႈဝႃႈ ဢလူဝ်း မႆႈ မႆႈ ဢမ်ႇလူဝ်ႇသိူဝ်းသွၼ်ႉၼႆ တေႃႈလဵဝ်တႄႉၵေႃႈ ၶႂ်ႈၵတ်းဝႆႉၶႃႈၼႃႇ ၾိင်ႈၾႃႉရႃႇသီၶႃႈ။ ပေႃးမိူင်းထႆးၵတ်းၼႆ မိူင်းတႆးတႄႉ ဢမ်ႇလူဝ်ႇဝႃႈ။ ၸႂ်ႈၶႃႈဢေႃႈ။ မိူၼ်တင်းပွတ်းတူၼ်ႈတီးၸိူင်ႉၼႆၶႃႈၼႃႇ။ လႆႈငိၼ်းဝႃႈ မၢင်ၵေႃႉတႄႉ ဢၢပ်ႇၼမ်ႉၶႅၼ်ႈဝၼ်းၸိူင်ႉၼႆၼႆၶႃႈဝႃႈၼေႃႈ။ ၵူၺ်းၵႃႈ ပေႃးမႃးတူၺ်း မိူၼ်ၸိူင်ႉတၢင်းမိူင်းထႆးၽၢၵ်ႈတႂ်ႈၶႃႈယဝ်ႉ ၼမ်ႉသမ်ႉလုၵ်ႉၼွင်းၶႃႈၼေႃႈ။ မၼ်းပေႃးဝႃႈ ဢၼ်ပွတ်းတႂ်ႈသမ်ႉ ပေႃးပဵၼ်ၶၢဝ်းၵတ်းႁဝ်း တၢင်းတႂ်ႈသမ်ႉပဵၼ်ၶၢဝ်းၾူၼ်။ ပေႃးပဵၼ်ၼႂ်းၶၢဝ်းၵတ်းႁဝ်းၼေႃႈ ၵေႃႈပဵၼ်ၶၢဝ်းၾူၼ်။ ၼႂ်းၽၢၵ်ႈၵၢင် ၽၢၵ်ႈၼိူဝ်ၼႆႉၵွၼ်ႇၼေႃႈ၊ ၽၢၵ်ႈၼိူဝ်ၼႆႉပဵၼ် ပွတ်းၼိူဝ်ၼႆႉ ၵေႃႈၼႂ်းပွတ်းတႂ်ႈသမ်ႉပဵၼ်ၼမ်ႉၼႆႉ ၶႄႇၼႆႉ ပေႃးမိူဝ်ႈၶၢဝ်းၾူၼ်ၼႆႉ ၼမ်ႉၼႆႉလူင်းမႃးၼၼ်ႉ ၵေႃႈပေႃးထိုင်ၶၢဝ်းၵတ်းၼႆႉ ၶၢဝ်းၾူၼ်ပူၼ်ႉၵႂႃႇ ၶၢဝ်းၵတ်းၶဝ်ႈမႃး ၼမ်ႉၼႆႉၵေႃႈၵွင်ပွတ်းတႂ်ႈမၼ်း။ ၵေႃႈပေႃးၸိူင်ႉၼၼ်လႄႈ ၵူႈပီၵေႃႈတေထုၵ်ႇၼမ်ႉလုၵ်ႈၼမ်ႉထူမ်ႈ ၵူႈပီၼႃႇ။ ပေႃးဝႃႈၶၢဝ်းၵတ်း တီႈဢၼ်ႁဝ်းၶၢဝ်းၵတ်းၵႂႃႇ တီႈၶဝ်လႆႈပဵၼ်ၶၢဝ်းၾူၼ် ၶၢဝ်းၼမ်ႉလုၵ်ႈၶွင်ၶဝ်ၼၼ်ႉ ၵူႈၼၼ်ႉလႄႈ ၵူႈပီဢႃႈ။ ဢေႃႈၶႃႈ ဢၼ်ၼႆႉ ပီႈၼွင်ႉႁဝ်းၶႃႈၵေႃႈဝႃႈၶႃႈၼေႃႈ ဝႃႈ ဢူဝ်း ၶၢဝ်းၵတ်းလူင်ဝႃႈ ၾူၼ်မႃးတူၵ်းၼမ်ႉၼွင်းၼႆၼႆၶႃႈဝႃႈၼေႃႈ။ တီႈတႄႉမၼ်းၵေႃႈ မၼ်းမိူၼ်ၵၼ်ၼၼ်ႉၶႃႈၼႃႇ။ ဢေႃႈၶႃႈ ပီမႂ်ႇတႆးပီၼႆႉၵေႃႈ တေလႆႈဝႃႈပဵၼ်ဢၼ်ယဝ်ႉတူဝ်ႈၵႂႃႇလီငၢမ်း တီႈဝတ်ႉၵူႇတဝ်ႈတႄႉၵေႃႈ ႁဵတ်းၶမ်ႈလဵဝ်ၶႃႈၼႃႇ။ တီႈဝတ်ႉၵူႇတဝ်ႈတႄႉၵေႃႈ ဢိင်လူၺ်ႈဢၼ်ၵေႃလိၵ်ႈလၢႆးႁဝ်းၶႃႈ ဝူၼ်ႉၶွပ်ႈၸႂ် ၶွပ်ႈထိုင်ၼၼ်ႉတႄႉ ၼိုင်ႈတႄႉၵေႃႈ မၼ်းမႅၼ်ႈမိူဝ်ႈတိုဝ်ႉတၢင်းဝၼ်းပီမႂ်ႇတႆး သမ်ႉဢၼ်ၽြႃးၼၢင်းၸဝ်ႈႁေႃၶမ်းၵေႃႈ ယူႇၼႂ်းၵႂၢမ်းဝႆႈတုၵ်ႉၼၼ်ႉၼေႃႈ၊ ဝႆႈတုၵ်ႉၼႆႉၵေႃႈ ဝႆႈ ဝႆႈထုပ်ႉ ဝႆႈထုပ်ႉၵၼ်ၼႃႇ။ ႁဝ်းဝႃႈ ဢၼ်ၼႆႉၵေႃႈ ႁဝ်းၵေႃႈလႆႈ ၼႂ်းတိုဝ်ႉတၢင်းဢၼ်ၼႆႉ ႁဝ်းၵေႃႈလႆႈႁႅၼ်းလူတၢၼ်းၸွမ်းပၼ် ၽြႃးၼၢင်းၸဝ်ႈ ၽၼ်းပီႈလူင် ႁေလႄႈ တင်းလူၶဝ်ႈမႂ်ႇၼမ်ႉမႂ်ႇ။ ယဝ်ႉၵေႃႈ သုၼ်ႇၼိုင်ႈ ဢၼ်ႁဝ်းၶႃႈ ၾိင်ႈႁဝ်းၼၼ်ႉၵေႃႈ ၼင်ႇႁိုဝ် ၵူႈၵေႃႉၵေႃႉ ဢၼ်ယူႇၼႂ်းတူင်ႇတၢင်ႇပွတ်း ၼႂ်းဝဵင်း ႁိမ်းႁွမ်းဝတ်ႉၵူႈၸဝ်ႈ ၸိူဝ်းၼၼ်ႉၵေႃႈ လႆႈႁပ်ႉၸဵင်ၸွမ်းၵၼ်ၼႆ။ ၼိုင်ႈပီၼိုင်ႈပွၵ်ႈၼႆႉၵေႃႈ ႁဝ်းၶႃႈ လႆႈၸတ်းဝၼ်းႁပ်ႉၸဵင်ၼၼ်ႉ ၶိုၼ်းလဵဝ်ၼေႃႈ။ ဢၼ်ၼိုင်ႈၵေႃႈ ပေႃးဝႃႈလၢႆၶိုၼ်း မိူၼ်ၵူႈပွၵ်ႈၼႆႉ မၼ်းၵေႃႈတေဢမ်ႇသၢင်ႇထုၵ်ႇ။ လႄႈ တၢင်ႇၵေႃႉတႄႉ ပိူၼ်ႈတေၶဝ်ႈၸႂ်ၽိတ်း ၶဝ်ႈၸႂ်ပိူင်ႈ ဢမ်ႇၵႃႈႁိုဝ်ၵႂႃႇ။ ၵူၺ်းၵႃႈ တႆးႁဝ်းၼၼ်ႉ ဢၼ်ၶဝ်ႈၸႂ်ၽိတ်းၼမ်သေပိူၼ်ႈၼႃႇ ပိူၼ်ႈပၼ်ႁဵတ်းသူမႃးႁဵတ်း ပိူၼ်ႈပၼ်ႁဵတ်းသူမႃးႁဵတ်းၼႆ မႄးပေႃးတၢၼ်ႇၶဝ်ပဵၼ်ၸဝ်ႈၶွင်မိူင်းဝႃႈၼေႃႈလႃႈ။ ပိူၼ်ႈတႄႉ ပိူၼ်ႈဝႃႈသင်ၼေႃႈ ၸွမ်ၸိုင်ႈ ၸွမ်ၽွင်းလူင် ပိူၼ်ႈၵေႃႈဝႃႈယူႇ ႁဵတ်းလႆႈ ၵူၺ်းၵႃႈ ႁႂ်ႈမၼ်းၵိုင်ႇၸွမ်းငဝ်းလၢႆးၼႆ ပိူၼ်ႈဝႃႈၸိူင်ႉၼၼ်ၵူၺ်း။ ၵွပ်ႈပိူဝ်ႈၼၼ်လႄႈ ႁဝ်းၵေႃႈ ဢမ်ႇဢဝ်ၼၵ်ႉရွင်ႉ ဢမ်ႇဢဝ်ၶိူင်ႈသဵင် ဢမ်ႇမီးသဵင်ဢုၼ်ႇဢၢၼ်ႇလင် ႁႅင်းပူၼ်ႉတီႈၼေႃႈ ဢဝ်ပေႃးလီပေႃးၵိုင်ႇၼၼ်ႉၵူၺ်းၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်မၼ်းၵေႃႈ ယဝ်ႉလႄႈ ၶႅမ်ႉလႅပ်ႈၵႂႃႇ လူၺ်ႈၾိင်ႈႁိတ်ႈႁွႆး ႁဝ်းၵေႃႈလႆႈႁဵတ်းၵႂႃႇၸွမ်း မိူၼ်ၸိူင်ႉၵူႈပီ ပဵၵ်ႉသမ်ႉဝႃႈ ဢမ်ႇမီးပွႆးမီးလၢမ်း ဢမ်ႇမီးႁွင်ႉၵႂၢမ်းၵေႃႈ ပွႆးလၢမ်းၼၼ်ႉ မၼ်းၵေႃႈဢမ်ႇၸႂ်ႈပဵၼ်လၵ်းၶွင်ပီမႂ်ႇ မၼ်းပဵၼ်ဢၼ်ၵိုၵ်းမၼ်းၵူၺ်း ပဵၼ်ၵႃႈၽၢၵ်ႇမၼ်းၵူၺ်း ပဵၼ်သုၼ်ႇၼၼ်ႉၵူၺ်း။ ၵွပ်ႈပိူဝ်ႈဝႃႈ ပွႆးၼၼ်ႉၵေႃႈ ပဵၼ်တၢင်းမူၼ်ႈ တၢင်းၵျေႃႇ ၵူၼ်းၼုမ်ႇၵူၼ်းသၢဝ်ၶဝ်ၼႆလႄႈ မၼ်းမီးမႃးၸွမ်းၼႆၵူၺ်း။ မိူဝ်ႈၵူႈပွၵ်ႈၼႆႉၵေႃႈ ပီမႂ်ႇၼႆ ပိူၼ်ႈၵေႃႈႁဵတ်းတီႈႁိူၼ်းၽႂ်ႁိူၼ်းမၼ်း။ ဢေႃႈၶႃႈ။ လုၵ်ႉၸဝ်ႉမႃး ပိူၼ်ႈၵေႃႈမီးၶဝ်ႈလီၽၵ်းဝၢၼ်ၼႆ ၵႂႃႇလူႇတၢၼ်းၶဝ်ႈမႂ်ႇ ၵႂႃႇလူႇတၢၼ်းတီႈဝတ်ႉတီႈဝႃးၵေႃႈမႃး ဢၢႆႈႁုင်မႃးမိုဝ်းတီႈႁိူၼ်းၼႆ ဝႆႉပႂ်ႉႁပ်ႉၶႅၵ်ႇလဵင်ႉၶႅၵ်ႇ ပီႈၼွင်ႉမႃး ၵႃႇရလမ်ႁူဝ် မိူၼ်ၼင်ႇလုၵ်ႈလုၵ်ႈလၢၼ်လၢၼ် ၸိူဝ်းၼႆႉမႃး ၵႃႇရဝလမ်ႁူဝ် ၵၼ်ႇတေႃး ၵူၼ်းထဝ်ႈ လႄႈၵေႃႈ ပၼ်ၵျူၵ်ႈပၼ်လၢပ်ႈၵၼ်ႁေ ပၼ်ငိုၼ်းပၼ်တွင်း ငိုၼ်းၸၢႆႇလုၵ်ႈဢွၼ်ႇ ဢၼ်လုၵ်ႈလုၵ်ႈလၢၼ်လၢၼ်မႃးၵၼ်ႇတေႃးၼၼ်ႉႁေ ယဝ်ႉၵေႃႈ မီးႁဵတ်းတၢင်းၵိၼ်တၢင်းယႅမ်ႉဢွၼ်ႇ ၶဝ်ႈသဵၼ်ႈၶဝ်ႈသွႆးၼႆႉ ၶဝ်ႈလီၽၵ်းဝၢၼ်ၼႆႉ ႁပ်ႉၶႅၵ်ႇလဵင်ႉၶႅၵ်ႇ မိူၼ်ၸိူင်ႉပိူၼ်ႈၵိၼ်ပီမႂ်ႇ မိူၼ်ၸိူင်ႉ ပေႃးတူၺ်းဢဝ်တူဝ်ယၢင်ႇမၼ်းၼႆႉ မိူၼ်ၸိူင်ႉၶႄႇ ဢၼ်ပဵၼ်ယူႇတေႃႈလဵဝ်ၼႆႉ ဢေႃႈၶႃႈ ၶႄႇၵေႃႈ ၶဝ်ၵေႃႈဢမ်ႇလႆႈၵႂႃႇႁဵတ်းတီႈလဵဝ်ၵၼ် မိူၼ်ၸိူင်ႉႁဝ်း ႁဝ်းၼႆႉၵေႃႈ ပေႃးဝႃႈႁဝ်းဢမ်ႇမီးတီႈမၼ်း တင်ႈတႄႇႁဝ်းၶိုၼ်းမႃးႁဵတ်းပီမႂ်ႇတႆးၼႆႉ ၶၢဝ်းတၢင်း 40 ပီမႃးၼႆႉ ႁဝ်းတင်ႈၶိုၼ်းမႃးႁဵတ်းၼႆႉ မၼ်းၵေႃႈ ၵွပ်ႈပိူဝ်ႈဝႃႈ ႁဝ်းၵေႃႈဢမ်ႇႁဵတ်းၸွမ်းၾိင်ႈၵဝ်ႇႁဝ်း ႁဝ်းၵေႃႈၵႂႃႇၶွၼ်ႈၵၼ်ၼႆ ႁဵတ်းတီႈလဵဝ် တီႈဝတ်ႉၼႆႉ တီႈပၢင်ႇသၼၢမ် တီႈၵၢင်ၶူင်ႇ တီႈလႂ်တီႈၼိုင်ႈ တီႈမၼ်းၵႂၢင်ႈႁေ မႃးမီး ဢဝ်ပၢင်မူၼ်ႈပၢင်သိူဝ်း ပၢင်ၵျေႃႇ ပၢင်ႁွင်ႉၽဵင်းႁွင်ႉၵႂၢမ်းၼႆႉမႃးသႂ်ႇ ပၢင်ၵႃႈပၢင်ဝႅၼ်ၼႆႉမႃးသႂ်ႇၸွမ်း ႁႂ်ႈမၼ်းပဵၼ်ၶွင်လူင်ၶွင်လဝ်ႉၶွင်သုၼ်ႇတင်းၼမ်ၼႆၼၼ်ႉၵူၺ်း။ ၵူႈပွၵ်ႈတႄႉ ပိူၼ်ႈၵေႃႈဢမ်ႇမီးၸိူင်ႉၼႆၼၼ်ႉၼႃႇ။ မၼ်းၵေႃႈမေႃသဝ်းမီးယူႇ မၼ်းၵေႃႈၵႂႃႇတီႈၵၢင်ၶူင်ႇဝၢၼ်ႈ ၽႂ်ၶူင်ႇမၼ်းၼႆႉၵေႃႈ မႃးဢွမ်ႇၾႆးပႂ်ႉႁပ်ႉပီမႂ်ႇၸွမ်းၵၼ်ဝႃႈၸိူင်ႉၼၼ်။ ၵၢင်ၶမ်ႈၼၼ်ႉ မီးၶဝ်ႈလၢမ်ၶဝ်ႈၽုၵ်ႈ သီႇလဵင်ႉၵၼ် ၽဝ်လဵင်ႉၵၼ်ၼႆ ဢုပ်ႇၵၼ် ႁုၼ်ႉၶူဝ်ဝႆႉ တေႃႇထိုင်ပေႃးတဵင်ႈၶိုၼ်း။ ပေႃးတဵင်ႈၶိုၼ်းၵေႃႈ ႁပ်ႉပီမႂ်ႇၸွမ်းၵၼ် ၵေႃႈပိူၼ်ႈၵေႃႈပွၵ်ႈမိူဝ်းႁိူၼ်းၽႂ်ႁိူၼ်းမၼ်းၼေႃႈ။ ဢၼ်ၵၢပ်ႈတေႃႈလဵဝ်ၼႆႉသမ်ႉ ဢမ်ႇၸႂ်ႈၼေႃႈ မၼ်းၵေႃႈမႃးပဵၼ်မႃးၶွၼ်ႈၵၼ်တီႈလဵဝ်ဢေႃႈ။ ၵမ်းၼႆႉ ဢၼ်ပိူၼ်ႈလူႇပိူၼ်ႈတၢၼ်းၼႆႉၵေႃႈ မႃးလူႇတီႈဝတ်ႉတီႈလဵဝ်ဢေႃႈ။ မိူၼ်ၼင်ႇၵူႈပွၵ်ႈတႄႉၵေႃႈ ပိူၼ်ႈၵေႃႈႁႅၼ်းႁိူၼ်းၽႂ်ႁိူၼ်းမၼ်းၼႆႉ မႃးလူႇတီႈဝတ်ႉဢေႃႈ။ ယဝ်ႉၵေႃႈပွၵ်ႈမိူဝ်းႁၢင်ႈႁႅၼ်း ပႂ်ႉႁပ်ႉပီႈပီႈၼွင်ႉၼွင်ႉၶႅၵ်ႇ ပီႈၼွင်ႉဢၼ်မႃးယဵမ်ႈၵၼ် မႃးၵိၼ်ပီမႂ်ႇၵၼ် မႃးၵိၼ်ပီမႂ်ႇၼႆႉ ပေႃးလႆႈမႃးၵိၼ်ပီမႂ်ႇၵၼ်ၼႆၵေႃႈ မိူၼ်ၼင်ႇ ပီႈၼွင်ႉၶႄႇတႆးၼိူဝ်ၶဝ် ပီႈၼွင်ႉတႆးၼိူဝ်ဝႃႈ ပီႈၼွင်ႉၶႄႇတႆးၼိူဝ် ပီႈၼွင်ႉတႆးၼိူဝ်ၶဝ် တေႃႈလဵဝ်ၵေႃႈ ယင်းႁဵတ်းၼၼ်ယူႇ ႁဵတ်းမိူၼ်ၸိူင်ႉၾိင်ႈၶႄႇယူႇ။ ပေႃးလိူၼ် 3 မႃးၼႆ ၶဝ်ၵေႃႈမီး ၵိၼ်ပီမႂ်ႇၼႆ ၵိၼ်ပီမႂ်ႇၼႆၵေႃႈ မီးတႆးၵေႃႉတႆးသေႇ မီးလုၵ်ႈတဝ်ႈလဝ်ႈလၢၼ် မႃးၵႃႇရဝလမ်ႁူဝ်ၵၼ် တေႃႇပေႃႈထဝ်ႈ မႄႈထဝ်ႈ ပူႇယႃႈတႃယၢႆးႁႃႉၼႆ ယၢင်ႇၸိူင်ႉၼၼ် မၼ်းၵေႃႈပဵၼ်ယူႇၸိူင်ႉၼၼ်ၵူၺ်း။ ၵမ်းၼႆႉ ဝၢႆးသေႁဝ်းႁၢႆၵႂႃႇယဝ်ႉ လၢႆပၢၵ်ႇပီမိူင်း ၵမ်းၼႆႉ ၶိုၼ်းၶဝ်ႈမႃးသၢင်ႈထႅင်ႈ မိူဝ်ႈ 40 ပီပၢႆမႃးၼႆႉ ႁဝ်းၵေႃႈမႃးပဵၼ်တီႈဝတ်ႉတီႈဝႃးႁႃႉ တီႈပၢင်ႇတီႈၵူၼ်းၶဝ်လႆႈၼမ်ၶိုၼ်ႈၼမ်မႃး ၸိူင်ႉၼၼ် ႁဵတ်းႁႂ်ႈမၼ်းၵေႃႈလႅၵ်ႈလၢႆႈမႃးၸွမ်းၵၢပ်ႈပၢၼ်ၼေႃႈ။ မၼ်းၵေႃႈၵၢပ်ႈပၢၼ်တေၵႂႃႇ ႁိူၼ်းၽႂ်ႁိူၼ်းၽႂ်ၵေႃႈ ၽႂ်ၵေႃႈဢမ်ႇႁဵတ်းဢေႃႈ။ ၵမ်းၼႆႉ ၵေႃႈမႃးပီႈၼွင်ႉတႆးၼိူဝ်ႁဝ်းဝႃႈ ၸိူင်ႉၼၼ်ၵေႃႈ ယင်းတိုၵ်ႉႁဵတ်းယူႇၼၼ်ႉၼႃႇ။ ၵိၼ်ပီမႂ်ႇၼႆ ပိူၼ်ႈ မိူဝ်ႈဝၼ်းပီမႂ်ႇၵေႃႈ ၶဝ်ၵေႃႈႁဵတ်းၶဝ်ႈလီၽၵ်းဝၢၼ် ႁဵတ်းတၢင်းၵိၼ်တၢင်းယႅမ်ႉ ဝႄႈမီးတႆးၵေႃႉတႆးသေႇ ပီႈပီႈၼွင်ႉၼွင်ႉ မႃးၵိၼ် မႃးႁူမ်ႈ ယဝ်ႉၵေႃႈ လုၵ်ႈတဝ်ႈလဝ်ႈလၢၼ် မႃးၵၼ်ႇတေႃး ပေႃႈထဝ်ႈမႄႈထဝ်ႈႁဝ်းၼႃႇ ၸိူင်ႉၼၼ် မၼ်းပဵၼ်ၸိူင်ႉၼၼ်ဝႆႉ ပီမႂ်ႇၵေႃႈ။ ဢေႃႈၶႃႈ မိူၼ်တၢင်းမိူင်းတႆးႁဝ်းၶႃႈတႄႉၵေႃႈ လႆႈႁၼ် ႁဵတ်းပႃး မိူၼ်ၼင်ႇ လဵၼ်ႈၸဵင်ၸိူင်ႉၼႆၶႃႈၼေႃႈ။ ၼၼ်ႉၵေႃႈ လီၵျေႃႇၼႃႇၶႃႈၼႃႇ။ မၼ်းၵၢၼ်လဵၼ်ႈၸဵင်ၵေႃႈ မၼ်းၵေႃႈ မၼ်းသမ်ႉဢၼ်ၼိုင်ႈၵေႃႈ မၼ်းၵေႃႈပဵၼ်ၵၢၼ်ဢွၵ်ႇဢဵၼ်ဢွၵ်ႇႁႅင်းၼၼ်ႉ ဢဝ်ၵူၼ်းၼုမ်ႇမႃးၶႄႉၵၼ်လႅၼ်ႈ ၶႄႉၵၼ်ၼႄ တိုတ်ႉၸိူၵ်ႈၸၼ်ၸိူၵ်ႈၼႄ လႅၼ်ႈၼႂ်းထုင်ႉၸၢၼ်း ၶႅင်ႇၵၼ်ၼႄ ယၢင်ႇၸိူဝ်းၼၼ်ႉ မၼ်းၵေႃႈ ဢၼ်တီႈၼႂ်းထမ်ႈမိူင်းထႆးၼႆႉ မၼ်းၵေႃႈ ဢၼ်ၼိုင်ႈ မၼ်းၸႂ်ႈဝၼ်းယုတ်း မၼ်းၵိုတ်း ၵေႃႈမၼ်းၸႂ်ႈၵိုတ်းလိုဝ်ႈၵၢၼ် လႄႈ ၶဝ်ၵေႃႈဢမ်ႇၸၢင်ႈမႃးလႆႈၼၼ်ႉၼႃႇ။ မိူင်းတေႃႇ မိူင်းတႆးႁဝ်းၼႆႉ ဝၼ်းၸိူဝ်ႉၸၢတ်ႈၸိုင်ႈတႆး ယင်းဢမ်ႇယုတ်းလႆႈလူး။ ၵွပ်ႈပိူဝ်ႈ ၽွင်းတႅၼ်းၶဝ်ၸိူဝ်းၼၼ်ႉ ၽူႈတႅၼ်းၶဝ်ၸိူဝ်းၼၼ်ႉ ၶဝ်ၶၢတ်ႇပၢင်ၵုမ်ဝႆႉလႄႈ တင်းတီႈၸၢဝ်းၶိူဝ်း တၢင်ႇၸၢဝ်းၶိူဝ်း ပေႃးၵမ်ႉထႅမ်ယုၵ်ႉမိုဝ်း ႁႂ်ႈပဵၼ်ဝၼ်းယုတ်း ဝၼ်းလမ်ႇလွင်ႈလူင်ၼႆ ဝၼ်းၸိူဝ်ႉၸၢတ်ႈၸိုင်ႈတႆးၼႆႉ မီးၽူႈတႅၼ်းတႆးႁဝ်း ယင်းဢမ်ႇၶဝ်ႈႁူမ်ႈၼၼ်ႉၼႃႇ ၶၢတ်ႇပၢင်ၵုမ်ဝႆႉၵေႃႈ သဵင်မၼ်းၵၢၼ်ႉပိူၼ်ႈၵွၼ်ႇၼႃႇ။ ၵွပ်ႈပိူဝ်ႈၼၼ်လႄႈ လႆႈပဵၼ်ဝၼ်းယုတ်းၵႂႃႇ။ ၸိူင်ႉၼၼ်ၵေႃႈ ၼႂ်းမိူင်းထႆးၼႆႉ ၶႅၼ်းႁႃမိူင်းပိူၼ်ႈ ဝၢၼ်ႈပိူၼ်ႈမိူင်းပိူၼ်ႈၼႆႉ ၶႅၼ်းႁႃတီႈဝႃႈမၼ်းမီးဢႃႈ။ ပိူၼ်ႈသူၼ်ၸႂ်ဝႃႈ ဝၼ်းသမ်ၶၼ်း ဝၼ်းလမ်ႇလွင်ႈၶွင်ႁဝ်း ပိူၼ်ႈသူၼ်ၸႂ်ဝႃႈ ၵၢၼ်ငၢၼ်းပိူၼ်ႈ ဝၼ်းၼိုင်ႈၶၢတ်ႇဝၼ်းၵေႃႈ ၶဝ်ၵေႃႈ မီးလွင်ႈသေႁၢႆ လွင်ႈလူႉသုမ်းဝၼ်းၼၼ်ႉၶဝ်။ မိူၼ်ၼင်ႇ ၵူၼ်းဢၼ်ႁဵတ်းၵၢၼ်ႁၢၼ်ႉဢႃႁၢၼ် ၶၢႆၶဝ်ႈၽၵ်း ၶၢႆတၢင်းၵိၼ်ၸိူဝ်းၼႆႉ မိူဝ်ႈဝၼ်းသဝ်ဝၼ်းတိတ်ႉၼႆႉ ယိင်ႈၶႅၼ်းၵူၼ်းၼမ်ၼၼ်ႉလႄႈ ပိူၼ်ႈၵိုတ်း ပိူၼ်ႈလိုဝ်ႈၵၢၼ်ၼႆႉ ၵူၼ်းမႃးလႄႇမႃးၵိၼ်မၼ်းၼမ်။ ၵေႃႈလႄႈ ပေႃးၶဝ်ပိၵ်ႉလၢၼ်ႉပႆၼႆ ပေႃးၵူၼ်းႁဝ်းၵႂႃႇႁဵတ်းၵၢၼ်ၼႆ ၶဝ်ၵေႃႈပိၵ်ႉလၢၼ်ႉၼႆႉ။ ၵမ်းၼႆႉ ၵူၼ်းလုၵ်ႈၸၢင်ႈမၼ်းသမ်ႉ ပဵၼ်ၵူၼ်းတႆးႁဝ်းၵမ်ႈၼမ်။ ဢၼ်ပဵၼ်ၵူၼ်းထႆး ၵူၼ်းယၢင်ႇတႄႉတႄႉ မၼ်းလိူဝ်သေၶႅတ်ႉသျႄးမၼ်းၼႆႉ လိူဝ်ၽူႈယိပ်းသၢႆမၢႆမၼ်းၼႆႉ ၽူႈၶိတ်းငိုၼ်းၸိူဝ်းၼၼ်ႉၼႆႉ ၼၼ်ႉမၼ်းၵေႃႈၼၼ်ႉၵူၺ်းလႃႈ။ လိူဝ်ၸိူဝ်းၼၼ်ႉ မၼ်းပဵၼ်ၵူၼ်းတႆးႁဝ်းၵမ်ႈၼမ်။ ၵေႃႈၸိူင်ႉၼႆ ပိူၼ်ႈယုတ်းပၼ် ပေႃးပိူၼ်ႈယုတ်းပၼ်လႄႈၵေႃႈ ဢၼ်ႁဝ်းၸတ်းပၢင် လဵၼ်ႈႁႅင်းလဵၼ်ႈၸဵင်ဝႃႈၸိူင်ႉၼႆၵေႃႈ မၼ်းၵေႃႈဢမ်ႇမီးၵူၼ်းမႃးၼႃႇ။ ဢေႃႈၶႃႈ ပေႃးဢမ်ႇမီးၶဝ်ၸၢင်ႈမႃးလႄႈ လၢႆပီ မိူဝ်ႈၵူႈပွၵ်ႈၼႆႉ ပေႃးပဵၼ် ၵူႈပွၵ်ႈၼႆႉ မၼ်းသဝ်ဢႃးတိတ်ႉၼႆႉ မၼ်းယုတ်း မၼ်းပဵၼ်ဝၼ်းယုတ်းယူႇ ဝၢႆးသေၶူဝ်ႇဝိတ်ႉမႃးၼႆႉ မၼ်းၸႂ်ႈယုတ်းမိူၼ်ၵၼ်ၽွမ်ႉၵၼ်ၼေႃႈ။ ဢေႃႈၶႃႈ တႄႇဝႃႈပဵၼ်ၶူဝ်ႇဝိတ်ႉမႃးၼႆႉၵေႃႈ မၼ်းၵေႃႈ တင်ႈတႄႇမႃးၵေႃႈ လႆႈပိၼ်ႇၵၼ်ယုတ်း ၵေႃႉယုတ်းဝၼ်းၸၼ် ၵေႃႉဢင်းၵၢၼ်း ၵေႃႉဝၼ်းပုတ်ႉ ၼႆၼႆ ပိၼ်ႇၵၼ် မၼ်းလႆႈႁဵတ်းၵၢၼ်ၸွမ်းၵၼ်ၵေႃႈ လႆႈယုတ်းၸွမ်းၵၼ်။ ၵွပ်ႈပိူဝ်ႈၼၼ်လႄႈ ဢၼ်တႃႇတေသၢင်ႈၽူၼ်ငၢၼ်းႁဝ်း ၽိင်ႈႁဝ်း ပေႃးထိုင်ပီမႂ်ႇၼႆႉ မႃးလဵၼ်ႈဢွၵ်ႇဢဵၼ်ဢွၵ်ႇႁႅင်းၼႆႉ လဵၼ်ႈၸဵင်ၸွမ်းၵၼ်ၼႆႉ မၼ်းၸၢင်ႈႁဵတ်းၼၼ်ႉ။ ဢေႃႈၶႃႈ ၵွပ်ႈပိူဝ်ႈတၢင်ႇၵေႃႉတၢင်ႇႁဵတ်းၵၢၼ် ပေႃႈလဵင်ႉမႄႈလဵင်ႉၵေႃႈ ဢမ်ႇပၼ်ၵိုတ်းပၼ်လိုဝ်ႈ ပေႃးၵိုတ်းလိုဝ်ႈၼႆ တေထုၵ်ႇႁၵ်းငိုၼ်း 2 ဝၼ်းၼႃႈ 3 ဝၼ်းၼႃႈ သွင်ႁႅင်းဢႃႈ သၢမ်ႁႅင်းဢႃႈ လိူဝ်ၼၼ်ႉၵေႃႈ ဢမ်ႇၵႃးမႃး တေထုၵ်ႇဢဝ်ဢွၵ်ႇၵႃႈၼႃႈ ယၢင်ႇလႆႈထႅင်ႈၼၼ်ႉ။ ၵွပ်ႈပိူဝ်ႈၼၼ်လႄႈ ဢၼ်မႃးယူႇၼႂ်းမိူင်းပိူၼ်ႈၼႆႉၵေႃႈ မၼ်းၵေႃႈလႆႈပိုင်ႈဢိင်ၵၢၼ်ငၢၼ်း ပေႃးဢမ်ႇမီးၵၢၼ်ငၢၼ်းၵေႃႈ ယူႇဢမ်ႇလႆႈ။ ၵွပ်ႈၼၼ်လႄႈ ဢၼ်ႁဝ်းၵၢၼ်လဵၼ်ႈၸဵင်ႁဝ်းၵေႃႈလီ ၵေႃႈလႆႈ ဢၼ်မၼ်းမိူၼ်ၼင်ႇပွႆးပီမႂ်ႇၼႆႉ မၼ်းၵေႃႈပဵၼ်ၵၢင်ၶိုၼ်းဝႆႉၼၼ်ႉ။ ဢေႃႈၶႃႈ ၶဝ်မႃးၼႄမႃးယဵမ်ႈၵၢင်ၶိုၼ်းၼႆႉၵေႃႈ ၵၢင်ဝၼ်းမႃး မိူဝ်ႈလႅင်းမႃး ၶဝ်ယင်းၵေႃႈႁဵတ်းၵၢၼ်လႆႈယူႇ။ ပေႃးဝႃႈမႃးလဵၼ်ႈၸဵင် မၼ်းမိူၼ်ၼင်ႇဝၼ်း မၼ်းၸႂ်ႈဝၼ်းယုတ်းၼႆႉ မိူၼ်ၼင်ႇႁဝ်းမႃးတူၺ်းလၢႆလၢႆပီမႃးၼႆႉ ဝၼ်းလူႇတၢၼ်းၶဝ်ႈမႂ်ႇ ပေႃးမၼ်းမႅၼ်ႈဝၼ်းသဝ်ဝၼ်းတိတ်ႉၼႆႉၵေႃႈ ၵူၼ်းၼုမ်ႇၸိူဝ်းၼႆႉ ဢမ်ႇသူၼ်ၸႂ်။ ဢေႃႈၶႃႈ ထႅင်ႈဢၼ်ၼိုင်ႈ ၽူႈႁွင်ႉၵႂၢမ်းၼၵ်ႉလွင်ႉႁဝ်းၸိူဝ်းၼႆႉၵေႃႈ ဢမ်ႇသူၼ်ၸႂ် ဢၼ်ႁဝ်းၵႂႃႇႁွင်ႉၶဝ်ဝႃႈ ပဵၼ်ၸဝ်ႈပၢႆးမွၼ်းဝႃႈ ၸိူဝ်းဢမ်ႇၵိုင်ႇႁဵတ်းၵႂႃႇ။ တီႈတႄႉ ၶဝ်ပဵၼ်ၽူႈႁွင်ႉၵႂၢမ်းၼႆႉ မၼ်းထုၵ်ႇပဵၼ်တူဝ်ယၢင်ႇ ၼၵ်ႉလွင်ႉဝႃႈ တႃႇ ၽၢႆႇ ၼၢင်းၼမ်းၸိူင်းဝႃႈ ယိင်းၼမ်းၸိူင်းဝႃႈ ၸၢႆးၼမ်းၸိူင်းဝႃႈ ၸိူဝ်းၼႆႉ မၼ်းထုၵ်ႇလႆႈပဵၼ်တူဝ်ယၢင်ႇ တေႃႇၶူဝ်းၼုင်ႈ ဢၼ်ၶဝ်ၼုင်ႈၸိူင်ႉႁိုဝ် ပိူၼ်ႈၵေႃႈၼုင်ႈယိူင်ႈၸွမ်းၸိူင်ႉၼၼ်။ ၵမ်းၼႆႉ ဝၼ်းပီမႂ်ႇၼႆႉ တင်းတီႈၶဝ်ၵေႃႈႁွင်ႉၵႂၢမ်းႁႂ်ႈၶဝ်ၼွၼ်းပျႃးပႅတ်ႈယဝ်ႉ တင်းၶိုၼ်း တင်းဝၼ်း တင်းၼႂ်ၵႂႃႇ။ ၵၢင်ၶိုၼ်းၵေႃႈ ပိူၼ်ႈၶဝ်ႁွင်ႉၵႂၢမ်းမႃး ပိူၼ်ႈၵေႃႈပေႃးၸွမ်း ပေႃးမိူၼ်ၵၼ်ၼႃႇ။ ၵေႃႈပိူၼ်ႈမႃးလူႇမႃးတၢၼ်းၶဝ်ႈမႂ်ႇ ၶဝ်မႃးလူး ၼၵ်ႉလွင်ႉၸိူဝ်းၼႆႉ။ မၼ်းပွင်ႇဝႃႈ ၶဝ်ႁၵ်ႉၾိင်ႈငႄႈ ႁၵ်ႉၶဝ်ပဵၼ်ပၢႆးမွၼ်းၼၼ်ႉ မၼ်းပိူင်ႈၵၼ်တင်းတီႈၼႆႈ ႁဝ်းမႃးၶၢတ်ႈလၢမ်း မီးဢမ်ႇလၢႆၵေႃႉၵူၺ်း ဢၼ်ႁူႉ ဢၼ်ၶဝ်ႈၸႂ်လႄႈ ဢၼ်ပိူၼ်ႈ ဢေႃႈ မၼ်းလႆႈပိူၼ်ႈ ဝၼ်းၾိင်ႈႁဝ်း ဝၼ်းလူႇတၢၼ်းၶဝ်ႈမႂ်ႇ တီႈတႄႉ ပွႆးပီမႂ်ႇၼႆႉ ဢမ်ႇၸႂ်ႈပွႆးႁွင်ႉၵႂၢမ်း ဢမ်ႇၸႂ်ႈပွႆးၵႃႈပွႆးဝႅၼ်ဢၼ်လဵဝ်ဝႆႉ မၼ်းပဵၼ်ပွႆးၵၢၼ်လူႇၶဝ်ႈမႂ်ႇၼမ်ႉမႂ်ႇၼၼ်ႉ ပဵၼ်လၵ်းမၼ်းၼႃႇ။ ပေႃးဢမ်ႇမီးဢၼ်ၼၼ်ႉ မၼ်းဢမ်ႇၸႂ်ႈဝႃႈပီမႂ်ႇ။ ပေႃးဢမ်ႇမီးၵၢၼ်လူႇၶဝ်ႈမႂ်ႇၼမ်ႉမႂ်ႇၼႆ မႃးတႅမ်ႈတီႈပၢႆႉဝေးထီးဝႃႈ ႁပ်ႉတွၼ်ႈပီမႂ်ႇဝႃႈ သူင်ႇသင်ႇပီၵဝ်ႇဝႃႈ ၸိူင်ႉၼၼ် မၼ်းပဵၼ် မၼ်းလႅၼ်ၵၼ်ၵူၺ်းၵူၺ်းၼေႃႈ။ ဢေႃႈၶႃႈ။ မၼ်းလႅၼ်ၵၼ်ဢဝ်ဝႆႉ လႅၼ်ႁဵတ်းၼၼ်ႉၼႃႇ လႅၼ်ႁဵတ်းပွႆး လႅၼ်ဢၢင်ႈထိုင်ဝႃႈပွႆးပီမႂ်ႇၼႆႉ တႄႉတႄႉမၼ်းၸႃႉ ပေႃးပီမႂ်ႇလႄႈ ၸင်ႇလႆႈမီးၵၢၼ်လူႇၶဝ်ႈမႂ်ႇၼမ်ႉမႂ်ႇၼႆႉ ပဵၼ်လၵ်းမၼ်း။ ဢၼ်ပွႆးလၢမ်း ႁွင်ႉၽဵင်း ႁွင်ႉၵႂၢမ်း ၵႃႈဝႅၼ်ၸိူဝ်းၼႆႉ ပဵၼ်ဢၼ်ၵႅမ်မၼ်းဝႆႉ မီးၵေႃႈလႆႈ ဢမ်ႇမီးၵေႃႈလႆႈ။ မိူၼ်ၸိူင်ႉပီၼႆႉ ႁဝ်းဢမ်ႇမီး ၵေႃႈမီးဢၼ်ၵႃႈၼႆႉၼႃႇ ၵေႃႈမၼ်းၵေႃႈပဵၼ်ဢၼ်တူဝ်မႃးၵွပ်ႈသႂ်ႇၼႃႇ မၼ်းတူဝ်ၵႃႈၽၢၵ်ႇၼႃႇ မၼ်းၸႂ်ႈဢၼ်လၵ်းမၼ်းၼၼ်ႉ ဢၼ်ၶႂ်ႈဝႃႈၼႃႇ မီးၵေႃႈယဝ်ႉ ဢမ်ႇမီးၵေႃႈယဝ်ႉ။ ၵူၺ်းၵႃႈ ပေႃးဝႃႈမီးၵူၼ်းႁွင်ႉၵႂၢမ်းဢႃႇ မီးၼၵ်ႉလွင်ႉ မီးဢႃႇ ၸိူင်ႉၼႆ ၵူၼ်းၼုမ်ႇၵူၼ်းသၢဝ် ၸိူင်ႉၼႆၵေႃႈ မၼ်းၵေႃႈမႃးႁိုဝ်ၵၼ် ၸိူင်ႉၼၼ်ၵူၺ်း။ ပေႃးၸူးဢဝ် ဢၼ်ၵၢၼ်လူႇတၢၼ်းၶဝ်ႈမႃးၼႆႉ ၵူၼ်းၼုမ်ႇၵူၼ်းသၢဝ်ၼႆႉ မၼ်းၼၵ်ႉတႅမ်ႈၼၵ်ႉလွင်ႉၶဝ်ၵႂႃႇ ၶဝ်လူဝ်ႇပဵၼ် ၶဝ်ထုၵ်ႇလႆႈပဵၼ်တူဝ်ယၢင်ႇၼၼ်ႉၼႃႇ။ တႄႉၶဝ်သမ်ႉ ၵၢင်ၶိုၼ်းၵေႃႈ ၶဝ်ၵေႃႈႁွင်ႉၵႂၢမ်းလႄႈ ၶဝ်ၵေႃႈယူႇတင်းၶိုၼ်းယူႇ ပိူၼ်ႈၵေႃႈယူႇတင်းၶိုၼ်းယူႇ။ မိူင်းလႅင်းမႃး ၶဝ်ဢမ်ႇလုၵ်ႉလႆႈဝႃႈ။ ၸိူင်ႉၼႆ မၼ်းၶဝ်တေလႆႈဝႃႈပဵၼ်ၸဝ်ႈပၢႆးမွၼ်းၸိူင်ႉၼႆလႃႇ။ မၼ်းၸႂ်ႈၵၢၼ်ႁၵ်ႉၽိင်ႈငႄႈလူးၼၼ်ႉ ၵၢၼ်ႁၵ်ႉငိုၼ်းႁႃႉ ႁၵ်ႉတွင်းႁႃႉၼႆႉ ၵၢၼ်ႁၵ်ႉတၢင်းသုင်ၶဝ်ဝႆႉၼႃႇ မၼ်းၼၼ်ႉ။ ဢၼ်ၼႆႉလႄႈ ႁတ်းတေႃႇတၢၼ်ႈဝႃႈ ႁင်းၼၵ်ႉလွင်ႉၶဝ်ၼၼ်ႉၼႃႇ ပေႃးဝႃႈၽႂ်ၶႂ်ႈထဵင်မႃးၵေႃႈထဵင်ၼႃႇ မႅၼ်ႈ ၵေႃႈၶဝ်ၵေႃႈဝႃႈၸွမ်းလူၺ်ႈၼႃႇ။ ဢၼ်ၶဝ်ၼႃႇ ၶဝ်ဝႃႈၼႆႉ ၶဝ်ထုၵ်ႇလႆႈႁၵ်ႉႁွမ် မႅတ်ႈပႅင်းပႂ်ႉပႃးၽိင်ႈငႄႈၶွင်ႁဝ်းၼၼ်ႉ ၸင်ႇဝႃႈပဵၼ်ၸဝ်ႈပၢႆးမွၼ်းၼႃႇ ၸင်ႇဝႃႈပဵၼ်ပၢႆးမွၼ်းၼႃႇ တူဝ်ၸဝ်ႈၵဝ်ႇၶႅၼ်းပဵၼ်တူဝ်ယၢင်ႇမၼ်းၼႃႇ ပဵၼ်ၽြႃးဢဵၵ်ႇ ပဵၼ်ၼၢင်းဢဵၵ်ႇလူး ပဵၼ်ၼၵ်ႉလွင်ႉလူး။ ႁဝ်းပဵၼ်တူဝ်ယၢင်ႇ ပေႃးႁဝ်းႁဵတ်းၼႆ ပိူၼ်ႈၵေႃႈတေႁဵတ်းၸွမ်းႁဝ်းၼႃႇ။ ပေႃးႁဝ်းမႃးၶိုၼ်ႈဝတ်ႉၶိုၼ်ႈဝႃး ပိူၼ်ႈမႃးလူႇမႃးတၢၼ်းၼႆ ပိူၼ်ႈၵေႃႈတေမႃးၸွမ်းႁဝ်းဢႃႈ။ ၸိူင်ႉၼႆ ၶဝ်သမ်ႉ ဢႃးလူဝ်း ၵၢင်ၶိုၼ်းၼွၼ်းလိုၵ်ႉဝႃႈ ၽႂ်ၵေႃႈၼွၼ်းလိုၵ်ႉဢႃႈ ပွႆး ၽႂ်ၼွၼ်း ၽႂ်ၼွၼ်းၸဝ်ႉ ၵမ်ႇမၵၢၼ်ဝႃႈ ၵေႃႈၵမ်ႇမၵၢၼ်ၶဝ် ပိူၼ်ႈၸတ်းပွႆး ပိူၼ်ႈ ၼင်ႈလိုၵ်ႉႁႂ်ႈၶဝ်ထႅင်ႈၵွၼ်ႇၼႃႇ ပိူၼ်ႈၵေႃႈၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ် ယွၼ်ႉပိူဝ်ႈၸိူင်ႉၼၼ်လႄႈ ၵွပ်ႈဢၼ်တီႈႁဝ်းလႆႈလိူၵ်ႈ ၶတ်းလိူၵ်ႈ ဢၼ်တႃႇတေၼၵ်ႉလွင်ႉ ဢၼ်တေမႃးႁွင်ႉၵႂၢမ်းပီမႂ်ႇ တီႈၵဵင်းမႂ်ႇၼၼ်ႉၼႃႇ ၵွၼ်ႇၵေႃႈ လႆႈလၢႆးၸိူဝ်းၼႆႉ လႆႈလိူၵ်ႈတႄႉတႄႉ ၵေႃႈယင်းပႆႇမိူၼ်ၸႂ်မႃးႁေ ၵေႃႈဝႃႈ ဢၼ်ၽၢၼ်ႇပူၼ်ႉမႃးၼႆႉ မီးဢၼ်မႃးၶဝ်ႈႁူမ်ႈၶဝ်ႈတၢၼ်းၸွမ်း ဢၼ်ပဵၼ်ၼၵ်ႉလွင်ႉမႃး ၼၵ်ႉလွင်ႉဢၼ်လႂ် မိူၼ်ၼင်ႇၼၢင်းၶဝ် ၼၢင်းသႅင်ၶမ်းလိူင်းၶဝ်ဢႃႈ မီးလၢႆၵေႃႉဝႆႉ ဢၼ်မႃးၶဝ်ႈႁူမ်ႈၸွမ်း ဢၼ်ပိူၼ်ႈလူႇပိူၼ်ႈတၢၼ်းပီမႂ်ႇၸိူဝ်းၼၼ်ႉ လိူဝ်ၸိူဝ်းၼၼ်ႉ ယင်းပႆႇတိတ်းၸပ်းၸႂ်ၵေႃႈ။ ဢေႃႈၶႃႈ ၼႆႉၵေႃႈ မိူၼ်ဝႃႈၶႃႈၼေႃႈ ယွၼ်ႉပိူဝ်ႈပဵၼ်တူဝ်ယၢင်ႇၼႆလႄႈ မၼ်းၵေႃႈပဵၼ် လူဝ်ႇလႆႈႁႂ်ႈပိူၼ်ႈပဵၼ်တီႈဢၼ်လီ ဢၼ်လီယိူင်ႈၼၼ်ႉၶႃႈၼႃႇၼေႃႈ။ ၵေႃႈလူဝ်ႇလႆႈမူၼ်ႉမႄးၵႂႃႇၽွင်ႈယူႇၼႆၶႃႈ မၢင်ဢၼ်မၢင်မဵဝ်းၶႃႈၼႃႇ ဢမ်ႇၸႂ်ႈဝႃႈႁွင်ႉၵႂၢမ်းမဵဝ်းလဵဝ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵဵဝ်ႇလူၺ်ႈလွင်ႈပီမႂ်ႇ တီႈဝႃႈလဵၼ်ႈၸဵင်ၸိူဝ်းၼႆႉၼႆၶႃႈၼေႃႈ။ မိူၼ်ၼင်ႇဝႃႈ တၢင်းမိူင်းထႆးတႄႉၵေႃႈ တႃႇတေၸတ်းႁဵတ်းမၼ်းၵေႃႈ ဢမ်ႇငၢႆႈၼၼ်ႉၶႃႈၼႃႇၼေႃႈ။ တွၼ်ႈၼင်ႇ ၼႂ်းၸုမ်းၵူၼ်းၼုမ်ႇ ယိင်းၸၢႆး ၸိူဝ်းမႃးၵႃႈဝႅၼ်ဝႅၼ် ၸိူဝ်းၼႆႉ ၵၢင်ၶမ်ႈၵေႃႈ မၢင်ၵေႃႉယင်းလႆႈၶၢတ်ႇၵၢၼ်ႁႄမႃး ယွၼ်ႉပိူဝ်ႈႁဵတ်းၵၢၼ်ၵၢင်ၶမ်ႈၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ။ မၼ်းၵေႃႈမီးဢၼ်ၸိူဝ်းဢၼ်ႁဵတ်းၵၢၼ်ၵၢင်ဝၼ်း ၵေႃႈမႃးလႆႈၵၢင်ၶမ်ႈ ၸိူဝ်းဢၼ်ႁဵတ်းၵၢၼ်ၵၢင်ၶမ်ႈၵေႃႈ ၸၢင်ႈမႃး။ ဢေႃႈၶႃႈ။ ၵေႃႈပေႃးၸိူင်ႉၼၼ် မၢင်ပွၵ်ႈၶဝ်လႆႈလၢႆဝၼ်းၵၼ် လႆႈယွမ်းပိၼ်ႇဝၼ်းၵၼ်ၼၼ်ႉ ယွမ်းပၼ် ယွမ်းၸၢႆႇပၼ်ပိူၼ်ႈၼႃႇ။ မၢင်ၵေႃႉယွမ်းဢဝ်ၵႃႈႁႅင်းတူဝ်ၸဝ်ႈၵဝ်ႇ ၸၢႆႇပၼ်ပိူၼ်ႈၼႆႉၵေႃႈ ပိူၼ်ႈမႃးႁဵတ်းတႅၼ်းၵၢၼ် ယဝ်ႉၵေႃႈ တူဝ်ၸဝ်ႈၵဝ်ႇၵေႃႈ လႆႈၸၢႆႇပၼ်ထႅင်ႈ။ ဢေႃႈၶႃႈ။ မၢင်ၵေႃႉထိုင်ၶၼ်ႈၼၼ်ႉ။ ယဝ်ႉၵေႃႈ ပီၼႆႉၼႆ ႁဝ်းၶႃႈႁၼ်မီးၸုမ်းၵူၼ်းၼုမ်ႇၶႃႈၼေႃႈ လုၵ်ႈႁဵၼ်းၸၼ်ႉၸွမ် လၢႆလၢႆတီႈ ႁဵတ်းၼႆမႃး တူၵ်းသူးၶႃႈဢေႃႈ။ တူၵ်းသူးထိုင်တီႈလုမ်းၼႆႉၶႃႈၼႃႇ။ ဢၼ်ၼႆႉၼႆ လၢႆၵေႃႉၵေႃႈလၢတ်ႈဝႃႈ မိူၼ်ၼင်ႇ တၢင်းမိူင်းထႆးၼႆႉ ပိူၼ်ႈပေႃးလဵၵ်ႉၵၼ်တူၵ်းသူးႁဵတ်းၼၼ်ၶႃႈၼႃႇၼေႃႈ။ ၵူၺ်းၵႃႈ ပီၼႆႉႁၼ်မႃး မီးမႃးၸိူင်ႉၼႆဢေႃႈ။ မၼ်းၵေႃႈ ယူႇတီႈဢိင်ၼိူဝ် ၸုမ်းလႂ်ၸုမ်းၼၼ်ႉၼႃႇၼေႃႈ။ ၶဝ်ၵေႃႈဝႃႈ ပေႃးမိူၼ်ၼင်ႇႁႅင်းလႄႈ လၢတ်ႈဝႃႈ မၼ်းဢမ်ႇလဵၵ်ႉၵၼ်တူၵ်းသူးတႄႉ ဢမ်ႇၸႂ်ႈၵႂႃႇ ၵွပ်ႈပိူဝ်ႈငဝ်းလၢႆးၼၼ်ႉ မၼ်းမိူၼ်ၵၼ်ၼႃႇ ၼႂ်းမိူင်းတႆးႁဝ်း။ ဢေႃႈၶႃႈ။ ႁႅင်းလႄႈဝႃႈ ပီမႂ်ႇတႆး တီႈဢၼ်ႁဝ်းၵေႃႇတီႈလၢႆးၸတ်းတီႈဝတ်ႉၵူႇတဝ်ႈၼႆႉ ႁႅင်းလႄႈ ၵဵပ်းၵႃႈၽၢၼ်ႇၽၵ်းတူ 60 ဝၢတ်ႇၼႃႇ ဢၼ်ၼၼ်ႉပဵၼ်ၵၢၼ်တူၵ်းသူး မိူၼ်ၵၢၼ်တူၵ်းသူးၼၼ်ႉၼႃႇ။ ပေႃးႁဝ်းဢမ်ႇတူၵ်းသူး ပေႃးႁဝ်းဢမ်ႇလႆႈငိုၼ်းတီႈၼၼ်ႈၼႆ မၼ်းၵေႃႈတေမႃးဢဝ် မႃးၸၢင်ႈၼၵ်ႉလွင်ႉ မႃးသိုဝ်ႉ မႃးၸၢင်ႈၶိူင်ႈသဵင် မႃးၸၢင်ႈ မႃးၸၢႆႇၵႃႈၼမ်ႉၵႃႈၾႆး ၵႃႈႁဵတ်း ၵူႈလွင်ႈလွင်ႈၸိူဝ်းၼၼ်ႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်တူၵ်းသူးၼႆႉ ပေႃးဢၼ်ၼႂ်းမိူင်းထႆးၼႆႉ မိူင်းတႆးၼႆႉ ပေႃးဝႃႈတူၵ်းႁိူၼ်း ၶၢင်ႈႁိူၼ်းႁဝ်းလႄႈ မႃးတူၵ်းႁဝ်း ယင်းၸႂ်လမ်ၵႂႃႇၼႃႇ။ ယင်းႁိူၼ်းႁဝ်းၼႆႉ ႁဝ်းဢမ်ႇမီးဢႃႈ ႁဝ်းၽၢၼ်ၼႃႇ ႁဝ်းၼႃႈလဵၵ်ႉတႃၼွႆႉၼႃႇ ယင်းဢမ်ႇၶဝ်ႈႁိူၼ်းႁဝ်းလႃႇ မႃးတူၵ်းသူးႁိူၼ်းၶၢင်ႈႁဝ်း မႃးၶဝ်ႈ မႃးတူၵ်းႁဝ်းလႃႇၼႆ ပိူၼ်ႈယင်းဝႃႈၼၼ်။ ၵူၺ်းၵႃႈ မိူင်းၼႆႉၼႆႉ မိူင်းထႆးၼႆႉ မၢင်ၵေႃႉယူႇၸၼ်ႉသွင် ၸၼ်ႉသၢမ် ယူႇၶွၼ်ႇတူဝ်ႇ ယူႇၸိူဝ်းၼႆႉ တေႁိုဝ်ၵႂႃႇတူၵ်းသူးၶဝ်လႃႇ။ ႁိူၼ်းၵေႃႈ ၵႂႃႇယူႇမေႃးမေႃးမႅတ်းမႅတ်း ၵႂႃႇၶၢတ်ႈယူႇပိူၼ်ႈဝႆႉ မၼ်းၸႂ်ႈႁိူၼ်း ဢၼ်ၵူၼ်းဢၼ်မီးႁိူၼ်းတႄႉ ႁိူၼ်းဝႃႈ ႁိူၼ်းသုၼ်ႇတူဝ်ၼၼ်ႉ မီးဢဝ်လၢႆၵေႃႉ။ ယဝ်ႉၵေႃႈ ၶဝ်ၸိူဝ်းၼႆႉ သမ်ႉၸွင်ႇႁပ်ႉၼႆ ၸွင်ႇၶဝ်ပိုတ်ႇၽၵ်းတူ ႁပ်ႉပီႈၼွင်ႉတႆး ၵႂႃႇတူၵ်းသူးၶဝ်ၼႆ ပိတ်ႉၽၵ်းတူ မႃၶဝ်ႈႁိူၼ်း မူမ်ႈၸၢင်ႈဢွၵ်ႇ မူမ်ႈၸၢင်ႈၶဝ်ႈၸၢင်ႈဢွၵ်ႇဢႃႈ။ ၵမ်းၼႆႉ ဢၼ်မီးလၢႆၸုမ်းၼႆႉၵေႃႈ ႁၼ်ယူႇဝႃႈ မၼ်းၵႂႃႇတူၵ်းသူးတီႈလႂ်တီႈ ဢမ်ႇၸႂ်ႈႁိူၼ်းၼူၺ်ႇ ပဵၼ်လုမ်းၼႆႉ ပဵၼ်သင်ၼႆႉၼႃႇ ပေႃးဝႃႈပဵၼ်လုမ်းပဵၼ်သင်ၼႆႉ မၼ်းၵေႃႈပဵၼ်တီႈယူႇၵႂၢင်ႈၼၼ်ႉၼႃႇ။ ဢေႃႈၶႃႈ။ မၼ်းၵေႃႈမီးဢမ်ႇၵီႈ လၢႆတီႈၼၼ်ႉၼႃႇ။ ပေႃးဝႃႈပဵၼ်ႁိူၼ်းၼႆႉ မႃးတူၵ်းသူးတီႈၼွင်ႉငိုၼ်းႁွမ် တီႈႁိူၼ်းၼွင်ႉငိုၼ်းႁွမ်ၼႆႉ ငိုၼ်းႁွမ် ၼွင်ႉငိုၼ်းႁွမ်ၵေႃႈ ဢမ်ႇမီးႁိူၼ်းၼႃႇ ပဵၼ်ၶၢတ်ႈယူႇပိူၼ်ႈၼေႃႈ ယူႇၶွၼ်ႇတူဝ်ႇဢႃႈ ယူႇဢၽၢတ်ႉမႅၼ်ႉဝႃႈ ၸိူင်ႉၼႆ တေၵႂႃႇတူၵ်းသူးဢႃႈ ယူႇၸၼ်ႉသွင်ဝႃႈ ၸၼ်ႉသၢမ်ဝႃႈ ၸၼ်ႉႁႃႈဝႃႈ ၸိူင်ႉၼႆ တေႁႂ်ႈတိင်ႇယူႇတီႈၼႃႈ ႁႂ်ႈၵွင်ႁႂ်ႈမွင်းယူႇတီႈၼႃႈၶွၼ်ႇတူဝ်ႇဝႃႈၼႃႇ ပိူၼ်ႈၵေႃႈလိုပ်ႈသၢတ်ႈႁဝ်းဝႆႉ ၵေႃႈပေႃးၸိူင်ႉၼၼ်ၼႃႇ တွင်ႈၶဝ်ႈၸႂ်ဢၼ်ၼႆႉပႃးၼၼ်ႉၼႃႇ။ မိူၼ်ၼင်ႇဢၼ်တူၵ်းသူး ၸႂ်ႈဝႃႈပဵၼ်ၾိင်ႈႁိတ်းႁဝ်း ဢၼ်တေမႃးတူၵ်းသူးၵၼ် တေမႃးၸတ်းပွႆး ႁဵတ်းပွႆးပီမႂ်ႇဝႃႈၸိူင်ႉၼၼ် မိူင်းႁဝ်းတႄႉ မိူၼ်ၼင်ႇဝႃႈမႃးၵႆႉၼၼ်ႉၼႃႇ မႃးတူၵ်းသူးၶၢင်ႈႁိူၼ်းၵၼ်ၼေႃႈ မႃးတူၵ်းသူးႁဝ်းလႃႇ ပိူၼ်ႈထၢင်ႇလဵၵ်ႉႁဝ်းလႃႇ ပိူၼ်ႈထၢင်ႇႁဝ်း မီးသင်ဢႃႈ ပိူၼ်ႈထၢင်ႇႁဝ်း ပိူၼ်ႈလႄႈၼႃႇ ၵၢၼ်တူၵ်းသူး ဝႃႈမၼ်း ၵၢၼ်တူၵ်းသူးၼႆႉ မၼ်းၵေႃႈဢမ်ႇလႆႈမၵ်းၵႃႈ တေလႆႈၸၢႆႇ တေလႆႈပၼ်ၵႃႈၼၼ်ႉၵႃႈၼႆႉ ပိူၼ်ႈမီးလူးၼႃႇ 10 ဝၢတ်ႇၵေႃႈယဝ်ႉလႄႈ 20 ဝၢတ်ႇၵေႃႈယဝ်ႉလႄႈ လိူဝ်သေၼၼ်ႉ ပိူၼ်ႈယင်းပေႃးဝႃႈ ႁူႉဝႃႈ ပိူၼ်ႈၸႅင်ႈမႃးဝႃႈ တေမႃးတူၵ်းသူးႁိူၼ်းသူၸဝ်ႈၼႃႇၼႆ ပိူၼ်ႈယင်းပေႃးႁဵတ်းၶဝ်ႈမုၼ်းတၢင်းၵိၼ် ၶဝ်ႈၼမ်ႉတၢင်းၵိၼ် ယင်းပေႃးႁဵတ်းၽိူဝ်ႇဝႆႉဢဝ်ဢႃႈ။ မၢင်ပွၵ်ႈ ပိူၼ်ႈတၢင်းၵႂႃႇ ပိူၼ်ႈလူဝ်ႇၼမ်ၼႆ ပိူၼ်ႈဝႃႈ ဢႃႈ ႁဝ်းဢမ်ႇပဵၼ်ၶႃႈ ဢမ်ႇလူဝ်ႇၵဵင်ႇၸႂ် ဢမ်ႇလူဝ်ႇႁဵတ်းသင်ၼႆ ပိူၼ်ႈၼင်ႇပၢႆဝႃႈႁဵတ်းၼၼ်ၵွၼ်ႇ။ ၵၢၼ်တူၵ်းသူးလႄႈ ဢၼ်ၼၼ်ႉၵေႃႈ ၼႂ်းမိူင်းၼႆႉၵေႃႈ ပေႃးဝႃႈ မိူၼ်ၼင်ႇတီႈၵွၼ်းၶေႃၼႆႉ ပဵၼ်တီႈၽူႈတွႆႇႁွၵ်ႈၼႆႉ မၼ်းၵေႃႈပဵၼ်လုမ်းလႃႈ မၼ်းၵႂႃႇၵိတ်ႉၽႂ်လႃႇ မၼ်းၵေႃႈပဵၼ်ၶွင်ၵူၺ်းမၼ်း ဢဝ်မႃးၶဝ်ႈမႃးၼႂ်းၼႃႈဝၢင်းႁိူၼ်း ၶဝ်ႈမႃးၼႂ်းဝၢင်းႁူဝ်ႁိူၼ်း ႁေၵေႃႈ မၼ်းဝၢင်းႁူဝ်ႁိူၼ်းလုမ်း ႁေၵေႃႈ မႃးတူၵ်းသူးလႆႈၼၼ်ႉ။ ပေႃးပဵၼ်တီႈႁိူၼ်းၼေႃႈ ၸႂ်ႈဝႃႈတီႈႁိူၼ်း ၼွင်ႉငိုၼ်းၶဝ်မႃး တီႈႁိူၼ်း ၽူႈၸတ်းၵၢၼ် ၽူႈတွႆႇႁွၵ်ႈလူး ၸွင်ႇၸၢင်ႈဝႃႈ တူၵ်းသူးလႆႈ ၸွင်ႇပိူၼ်ႈၽွမ်ႉ ၼႆၼၼ်ႉၼႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်ၵူႈတီႈၵူႈတီႈ ၵူႈပီပီပီၼႆႉၵေႃႈ ႁဝ်းလႆႈၵဵပ်းဢဝ်ၵႃႈၽၢၼ်ႇၽၵ်းတူၼႆႉ ပဵၼ်ငိုၼ်းတူၵ်းသူးၼႆႉ မၼ်းၵေႃႈ ဢမ်ႇၸႂ်ႈတူၵ်းသူးဢႃႈ။ ၵူၺ်းၵႃႈ ပေႃးဢမ်ႇလႆႈဢၼ်ၼၼ်ႉၼႆၵေႃႈ မၼ်းၵေႃႈ ႁဝ်းၵေႃႈ မိူဝ်ႈလဵဝ် ၶဝ်ႈသဵၼ်ႈၶဝ်ႈသွႆး 60-70 လႃႈ ဝၢၼ်ႇၼိုင်ႈ ၼၼ်ႉ 60 ပႆႇလူး။ ၵူၺ်းပီၼႆႉတႄႉၵေႃႈ မႃးႁပ်ႉပီမႂ်ႇၶိုၼ်းလဵဝ်ၼႆႉၵေႃႈ ဢမ်ႇလႆႈၵဵပ်းၵႃႈၽၢၼ်ႇၽၵ်းတူသင်။ ႁဝ်းၵေႃႈ ဢဝ်ဢၼ်တီႈပူဝ်ႇၵႃႉမႄႈၵႃႉၼႆႉ ဢဝ်မႃး ဢဝ်ၼၼ်ႉႁဵတ်းပဵၼ်ၵႃႈ ၶဝ်ႈမႂ်ႇၼမ်ႉမႂ်ႇ ၶဝ်ႈသွမ်းၽၵ်းသွမ်း ဢၼ်ၶိုၼ်းလူႇၼၼ်ႉၵူၺ်း ၼေႃႈ။ ၵေႃႈဢၼ်ပေႃးမၼ်းၶၢတ်ႇငိုၼ်းႁူင်ဢီးလွတ်ႈၵေႃႈ လႆႈၸၵ်းတၢင်းၼၼ်ႉတၢင်းၼႆႉ မႃးပွႆႇသႂ်ႇ မႃးသႂ်ႇ။ ၵွပ်ႈပိူဝ်ႈၼၼ်လႄႈ ၵၢၼ်ဝႃႈတူၵ်းသူးၼႆႉ ၵၢၼ်ဝႃႈၵဵပ်းငိုၼ်းၼႆႉ ဢၼ်ဝႃႈၸိူဝ်းၼၼ်ႉ မၼ်းၵေႃႈဢိင်ၼိူဝ် ၼေႃႈ လၢႆးၶွင်ၽႂ် ၸုမ်းလႂ် မၼ်းပၼ်တိုဝ်ႉတၢင်း မၼ်းမီးတိုဝ်ႉတၢင်းၸိူင်ႉၼႆ ဢၼ်ၼႆႉ ႁဝ်းၵေႃႈဢမ်ႇဝႃႈၵၼ်။ ဢေႃႈၶႃႈ ႁဝ်းၵေႃႈဢမ်ႇဝႃႈ ၵူၺ်းၵႃႈ ႁဝ်းတႄႉ ႁဝ်းဢမ်ႇႁဵတ်း ၵွၼ်ႇလႆႈတႄႉ ဢမ်ႇႁဵတ်း ၵွပ်ႈပိူဝ်ႈဝႃႈ ၵဵင်ႇၸႂ် ဢၼ်ၵူၼ်းယူႇႁိမ်းႁွမ်း မၢင်ၵေႃႉ ပိူၼ်ႈယူႇၼႆႉ ပိူၼ်ႈဢမ်ႇၶႂ်ႈ ပိူၼ်ႈႁူႉၸၵ်းဝႃႈ ပဵၼ်တႆးဢႃႈ ၵူဝ်ဝႃႈတေလႆႈယူႇၸွမ်းပိူၼ်ႈ ၼႂ်းၵႄႈပိူၼ်ႈငၢႆႈ။ မၢင်ၵေႃႉ ဝတ်းဝႂ်မၼ်းတဵမ်ထူၼ်ႈဝႃႈၸိူင်ႉၼႆ မၼ်းၵေႃႈ ဢမ်ႇၸၢင်ႈဢၢင်ႈတူဝ်ပဵၼ်တႆးၼၼ်ႉၼႃႇ။ ယူႇၼႂ်းၵႄႈပိူၼ်ႈ မူၵ်းယူႇၸူမ်ယူႇၸိူင်ႉၼၼ်ၵေႃႈ မိူၼ်ၸိမ်ပိူၼ်ႈၵႂႃႇၼႃႇ ၸိူင်ႉၼၼ် ပိူၼ်ႈႁူႉဝႃႈပဵၼ်ႁဝ်းပဵၼ်သင်။ မၢင်ၵေႃႉတႄႉၵေႃႈ ပေႃးဝႃႈ မီးႁေႃမီးႁိူၼ်း ဝၢင်းယႂ်ႇဝၢင်းလူင်ၼႆၵေႃႈ ယင်းပိုတ်ႇၽၵ်းတူႁပ်ႉတႆးလူး ၸိူင်ႉၼၼ်ၵေႃႈမီး။ ၼၼ်ႉၵေႃႈၶၢမ်ႇၵူဝ် ပေႃးဝႃႈၵူဝ်တႆးၵႂႃႇၼႃႇ ပေႃးတႆးၵႂႃႇ တူၵ်းသူးဝႆႉ ၵွင်ႁႆႈဝၢင်း ၶွင်ၽဵင်းၵႂၢမ်းၼႆႉ မိူဝ်းၼႃႈမႃး ပိူၼ်ႈႁူႉဝႃႈ ဢႃႈ ၼႆႉပဵၼ်တႆးၼၼ်ႉၼႆႉ ၵမ်းၼႆႉ ၵူဝ်တႃပိူၼ်ႈဢွင်ႉပၵ်းတူၺ်းသႂ်ႇလႄႈ ၶဝ်ယင်းမီးငိုၼ်းမီးတွင်းဢႃႈ ယင်း ၸိူင်ႉၼၼ် မၼ်းၵေႃႈၶဝ်ႈမႃးထႅင်ႈ ပၼ်ႁႃမၼ်း ၵေႃႈပဵၼ်ၼႆ။ ၵၢၼ်တူၵ်းသူးၼႆႉ ႁဝ်းၸင်ႇဝႃႈ ႁဝ်းၵဵပ်းဢဝ်ၵႃႈတီႈၽၢၼ်ႇၽၵ်းတူ 60 ဝၢတ်ႇၼၼ်ႉၼႆႉလႄႈ ပဵၼ်ငိုၼ်းႁွမ်ၸွႆႈ ငိုၼ်းၽွမ်ႉၵၼ်။ ၵူၼ်းလႆႈၸွႆႈႁႅင်းၵေႃႈၸွႆႈႁႅင်း ၵူၼ်းလႆႈၸွႆႈငိုၼ်းၵေႃႈၸွႆႈ 60 ဝၢတ်ႇၼႆႉ မၼ်းၵေႃႈဢမ်ႇၵႂႃႇၼမ်ယင်းၵႃႈႁိုဝ်လႃႇ။ မွၵ်ႈၶဝ်ႈသွႆးဝၢၼ် ၶဝ်ႈသွႆးဝၢၼ်ၼၼ်ႉလႆႈလႄႈ ၶဝ်ႈသွႆး မၢင်တီႈ 70-80 ဢေႃႈ။ ၸႂ်ႈၶႃႈဢေႃႈ။ ၵႃႈႁႅင်းဝၼ်း 300 ၼႆႉ ပေႃးၵိၼ်ၶဝ်ႈသွႆး 3 ဝၢၼ်ၵေႃႈမူတ်းယဝ်ႉလႃႇ ၵၢင်ၼႂ်ၵၢင်ဝၼ်းၵၢင်ၶမ်ႈ။ ၸႂ်ႈဢႃႈၶႃႈ။ ပေႃးပဵၼ်ဝဵင်းလူင် ယင်းၶႅၼ်းၵႃႈၶႃႈၼေႃႈ။ ၵႃႈၸႂ်ႉၸၢႆႇၶႃႈၼႃႈ။ ဢေႃႈၶႃႈ ဢၼ်ပီႈၼွင်ႉႁဝ်းၶႃႈ ထၢမ်မႃးၼႆႉ မိူဝ်ႈၵႆႈတႄႉ ႁူဝ်ပဝ်ႈႁဝ်းၶႃႈၵေႃႈ လၢတ်ႈၵႂႃႇယဝ်ႉ လႅပ်ႈတေပႆႇတၼ်းငိၼ်းလႄႈ တိုၵ်ႉၶဝ်ႈမႃးၵူၺ်းၶႃႈၼေႃႈ။ ႁႃႇ တီႈၼႆႈ ၼမ်ႉထူမ်ႈပီႈၸႂ် တမ်ႇၸႂ်ၶၢဝ်းၽူၼ် ၼမ်ႉတိုၵ်ႉထူမ်ႈယူႇၼႆဢေႃႈ။ မၼ်းယူႇႁၢင်မိူင်းထႆးလႃႈ မၼ်းပေႃး ဢေႃႈၶႃႈ ၼမ်ႉၼႆႉ လုၵ်ႉတၢင်းၼိူဝ်လူင်းမႃးၼေႃႈ မၼ်းလႆလႆလူင်းၵႂႃႇၵေႃႈ ၵႃႈၼႆႉ ၾႃႉၽူၼ်ၼႆႉၵေႃႈ မိူၼ်ၵၼ်ၼႃႇ ပေႃးမၼ်းတူၵ်းတၢင်းၼိူဝ်ၵေႃႈ မၼ်းလႆလူင်းၵႂႃႇတၢင်းတႂ်ႈ ၽူၼ်ၵေႃႈ မၼ်းၼႃႇ မၼ်းတူၵ်းတၢင်းၼိူဝ်ၵေႃႈ တူၵ်းတၢင်းတႂ်ႈၼၼ်ႉ ၵေႃႈပဵၼ်ၼႆ ပေႃးဝႃႈၶၢဝ်းၵတ်းမိူင်းထႆးၵေႃႈၼေႃႈ ပေႃးၶၢဝ်းၵတ်းၼႆႉၵေႃႈ ပဵၼ်ၶၢဝ်းၽူၼ်တၢင်းပွတ်းတႂ်ႈ ပွတ်းႁွင်ႇ ပွတ်းၸၢၼ်းမိူင်းထႆးၵေႃႈၼေႃႈ။ ဢေႃႈၶႃႈ ဢၼ်ၼႆႉမၼ်းၵေႃႈမိူၼ်ၵၼ်ၼႆၶႃႈၼႃႇ ပီႈၼွင်ႉႁဝ်းၶႃႈ။ ၵူၺ်းၵႃႈ မိူင်းၼႆႉၵေႃႈ ယင်းၶႅၼ်းယူႇ ပဵၼ်မႃးၼႆၵေႃႈ ၸဝ်ႈၼႃႈတီႈလၢႆၾၢႆႇ ပိူၼ်ႈၵေႃႈၸွႆႈၵၼ် ၸွႆႈၵူၼ်းမိူင်းၼၼ်ႉၶႃႈၼႃႇၼေႃႈ။ ၶႃႈ။ ပေႃးမိူၼ်မိူင်းႁဝ်းၶႃႈတႄႉ ပဵၼ်မႃးၼႆ ၶႂ်ႈယၢမ်ႈဝႆႉၶႃႈၼႃႇ ဢမ်ႇၸၢင်ႈႁွင်ႉႁႃၽႂ်ၶႃႈ။ ပီႈၼွင်ႉတႆးႁဝ်းၶႃႈ ဢၼ်ယူႇၼႂ်းၽၢၵ်ႈတႂ်ႈၵေႃႈ မီးတင်းၼမ်တင်းလၢႆဢေႃႈၶႃႈ။ ဢေႃႈၶႃႈ ၶႃႈ ဝႃႈၸိူင်ႉၼႆၵေႃႈ မၼ်းၵေႃႈ ၶၢဝ်းၼမ်ႉထူမ်ႈၸိူင်ႉၼႆ ၶၢဝ်းၼမ်ႉၼႆႉ မၼ်းတေၶိုၼ်ႈဝႆႉ လိူၼ် 12 လင်လိူၼ် 12 မူၼ်းလွႆးၵႃႈထူင်းၼၼ်ႉၼႃႇ ၼမ်ႉၶိုၼ်ႈၶိုၼ်ႈၼႆၵေႃႈ ၵမ်းၼႆႉ ပၢၵ်ႈတႂ်ႈၼႆႉ မီးၽူၼ်ထႅင်ႈၼႆ ၶႂ်ႈၵူႈပီၼၼ်ႉၼႃႇ။ ဢေႃႈၶႃႈ။ ၵေႃႈပဵၼ် ၼႆႉပဵၼ်သၽႃႇဝၶွင် ဢုတု ဢႃႇၵၢတ်ႇ ၵူႈပီပီၼၼ်ႉၵေႃႈၼေႃႈ။ ပေႃးၼမ်ႉလၢႆဝႃႈပိူၼ်ႈ ပေႃးဝႃႈၶၢဝ်းၽူၼ်ၼႆႉ ပေႃးဝႃႈၶၢဝ်းၼႆႉၼႆႉ ပိူၼ်ႈ ၽၢၵ်ႈတႂ်ႈၼႆႉ မၼ်းတိတ်းပၢင်ႇလၢႆႇၼၼ်ႉၼႃႇ တိတ်းထလေးၼၼ်ႉၼႃႇ ၼမ်ႉၵေႃႈၶုၼ်ႇၼၼ်ႉ ၼမ်ႉၵေႃႈဢမ်ႇသႂ် ၽူၼ်ၵေႃႈတူၵ်း ၵေႃႈဢၼ်ပိူင်လူင်တႄႉ ဢၼ်ၶႂ်ႈလၢတ်ႈတႄႉ မၼ်းၵေႃႈၵဵဝ်ႇၵပ်းလွင်ႈဢၼ်ဝႃႈထႆးယႂ်ႇ ဢၼ်မီးယၵ်ႉလႄႈ ဢမ်ႇမီးယၵ်ႉၼၼ်ႉၼႃႇၼေႃႈ ၼၼ်ႉၼႃႇ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၶႃႈၼႃႇ ပီႈၼွင်ႉႁဝ်းၶႃႈ ထၢမ်မႃးၼႆႉတႄႉၵေႃႈ ပဵၼ်လွင်ႈၼႂ်းမိူင်းႁဝ်းၼႆၶႃႈၼေႃႈ။ သိုၵ်းၵူဝ်းၵၢင်ႉ ထွႆဢွၵ်ႇပိုၼ်ႉတီႈ ႁူဝ်ယႃႉမိူင်းယႆ ၼမ်ႉပွင်ႇ ၸွင်ႇၸႂ်ႈၶၢဝ်ႇတႄႉၶႃႈၼႆဢေႃႈ။ ဢၼ်ၼႆႉတႄႉ လႆႈငိၼ်းၶၢဝ်ႇဝႃႈၸိူင်ႉၼၼ်ယူႇ ၵူၺ်းၵႃႈ ဢမ်ႇပႆႇယိုၼ်ယၼ်လႆႈၶႃႈၼေႃႈ။ မိူၼ်ၸိူင်ႉၼင်ႇ ပူၼ်ႉမႃး 2-3 ဝၼ်းၼႆႉ ၶဝ်တိုၵ်ႉႁွင်ႉပၢင်ၵုမ် ၽူႈၵွၼ်းပွၵ်ႉၵွၼ်းဝၢၼ်ႈၸိူဝ်းၼႆႉႁေ ၵႂႃႇလၢတ်ႈဝႃႈ မိူၼ်ၸိူင်ႉၵူၼ်းၸဝ်ႈႁၢၼ်ႉတၢင်းၶၢႆ ၸဝ်ႈသႅင်ၸိူဝ်းၼႆႉၶႃႈၼေႃႈ ပၢႆႉလိၵ်ႈဢၼ်သႂ်ႇၸိုဝ်ႈလၢၼ်ႉဝႆႉၸိူဝ်းၼၼ်ႉ ႁႂ်ႈတႅမ်ႈဝႃႈ လိၵ်ႈတႆး လိၵ်ႈမၢၼ်ႈ လိၵ်ႈၶႄႇၼႆ တိုၵ်ႉတႄႉတိုၵ်ႉလၢတ်ႈယူႇၶႃႈၼေႃႈ။ ၶဝ်ၵေႃႈဢွၵ်ႇမႃးဝႃႈတေထွႆယူႇ ၵူၺ်းၵႃႈဝႃႈ ဢမ်ႇပႆႇႁၼ်တႄႉတႄႉဝႃႈဝႃႈ ဝႃႈဢွၵ်ႇၵႂႃႇၼႆ တေဢမ်ႇပႆႇႁၼ်ၶႃႈၼေႃႈ ပီႈၼွင်ႉႁဝ်းၶႃႈ။ ၵေႃႈတေလႆႈပႂ်ႉတူၺ်းမိူၼ်ၵၼ်ၶႃႈၼေႃႈ။ မိူၼ်ၸိူင်ႉတၵ်းပွတ်းတွၼ်ႈလႃႈသဵဝ်ႈၸိူဝ်းၼႆႉၵေႃႈ ၶဵင်ႇၶႅင်ႇၵၼ်ဝႆႉယူႇ ႁဵတ်းၸိူင်ႉၼႆၵေႃႈမီးၶႃႈဢေႃႈ။ ၾၢႆႇၼိုင်ႈၵေႃႈ တၢင်းမိူင်းၵုတ်ႈမိူင်းမိတ်ႈၵေႃႈ သိုၵ်းမၢၼ်ႈတေၶဝ်ႈဝဵင်းၶိုၼ်းၼႆလႄႈ TNLA ၵေႃႈဢဝ်ႁူမ်ႇလူမ်ႈႁေပႂ်ႉဝႆႉ ၸိူင်ႉၼႆၵေႃႈမီးၶႃႈၼေႃႈ။ ၵၢၼ်သိုၵ်းတႄႉၵေႃႈ လႅၵ်ႈလၢႆႈၸွမ်းယူႇ ၵူႈၶၢဝ်းယၢမ်းၼႆၶႃႈၼႃႇ။ လူၺ်ႈၵၢၼ်သိုၵ်းၼႆႉၼေႃႈ မၼ်းပေႃးဝႃႈမႃးတူၺ်းၼႆ တင်ႈတႄႇ ဢၼ် 1027 ၼၼ်ႉမႃးၼေႃႈ ၵူၼ်းႁဝ်းၼႆႉ မိူဝ်ႈမီးႁႅင်းၼႆၼႆႉ တေႃးသၵေႃႈ တင်းၸူမ်းၵႂႃႇၼေႃႈ ႁဝ်းဝႃႈပဵၼ်ႁႅင်းၸူမ်းၵႂႃႇၼႆယႂ်ႇ ပေႃးဝႃႈလႆႈပေႉတီႈဝႃႈလႆႈဢဝ်တီႈ ၵူၺ်းၵႃႈ ၵၢၼ်မႅပ်ႇပႅင်းပႂ်ႉပႃးႁၵ်ႉသႃလွင်ႈၶႅမ်ႉႁဝ်းဝႆႉၼၼ်ႉ မၼ်းဢမ်ႇၸႂ်ႈငၢႆႈငၢႆႈ။ မၢၼ်ႈမၼ်းပဵၼ်လူင်ပွင်ၸိုင်ႈလႃႇ ႁဝ်းမၼ်းဢမ်ႇၸႂ်ႈလူင်ပွင်ၸိုင်ႈ။ ၵွပ်ႈပိူဝ်ႈၼၼ်လႄႈ ၼင်ႇႁိုဝ်ႁဝ်း မိူဝ်ႈႁဝ်းဢမ်ႇၸႂ်ႈလူင်ပွင်ၸိုင်ႈၼႆႉ ႁဝ်းတေလႆႈႁႂ်ႈၵူၼ်းမိူင်းႁၵ်ႉႁဝ်းဢႃႈ။ ၶႂ်ႈဝႃႈလႆႈဝႃႈၵေႃႈဢမ်ႇၸႂ်ႈၼေႃႈ။ မိူၼ်ၼင်ႇ ႁၼ်မႃးတႂ်ႈတႃ မိူၼ်ၼင်ႇ ပီႈၼွင်ႉတဢၢင်းၶဝ်ဢႃႈ ပီႈၼွင်ႉၵူဝ်းၵၢင်ႉ ၵူဝ်းၵၢင်ႉၶဝ်ဝႃႈၸိူင်ႉၼႆ မႃးယိုတ်းလႆႈပိုၼ်ႉတီႈယဝ်ႉၼႆ ပေႃးၵႂႃႇပေႉၵိၼ်ၵူၼ်းမိူင်း ၶိၼ်ၼႃႇတၢတ်ႇၶႅမ်ႉၵူၼ်းမိူင်း ၵဵပ်းၶွၼ်ႇ ၵဵပ်းၽႃႇသီႇၶွင်ၵူၼ်းမိူင်းၼႆႉၼႆ ၵူၼ်းမိူင်းၵေႃႈဢမ်ႇႁၵ်ႉသူၸဝ်ႈ။ ပေႃးၵူၼ်းမိူင်းဢမ်ႇႁၵ်ႉၼႆ ၵေႃႈယူႇႁိုင်ဢမ်ႇလႆႈၼၼ်ႉၼႃႇ။ ပေႃးမၢၼ်ႈမႃးတိုၵ်းၶိုၼ်းၼႆၵေႃႈ ၵူၼ်းမိူင်းၵေႃႈၸူမ်းၼၼ်ႉၼႃႇ။ ပႅၵ်ႉသမ်ႉဝႃႈ မၢၼ်ႈၸင်းမၢၼ်ႈၵေႃႈယဝ်ႉဢႃႈ။ ပေႃးသမ်ႉဝႃႈ ၵူၼ်းဝၢၼ်ႈၵူၼ်းမိူင်းၼႆႉ ဢမ်ႇၶျွပ်ႈမၢၼ်ႈ ဢမ်ႇသူင်မၢၼ်ႈၵေႃႈယဝ်ႉဢႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းတွင်ႈၶဝ်ႈၸႂ်ဝႃႈ ၽႂ်ၵေႃႈယဝ်ႉဢႃႈ ၵူၼ်းမိူင်းၼႆႉ မုင်ႈမွင်းၶုၼ်လီဝႆႉ ဢမ်ႇဝႃႈၶိူဝ်းသင် ဢမ်ႇဝႃႈၸိူဝ်ႉၸၢတ်ႈသင် ပေႃးပဵၼ်ၶုၼ်ၼၼ်ႉ ဢမ်ႇပေႉၵိၼ် ဢမ်ႇတဵၵ်းတဵင်ၵူၼ်းဝၢၼ်ႈၵူၼ်းမိူင်းၼႆ ၶဝ်ၵေႃႈယူႇငၢႆႈလူမ်ၸႂ်ၼႆ ၶဝ်ၵေႃႈၸူမ်းယဝ်ႉ။ ၶႂ်ႈပဵၼ်တႆးၼႆႉ ဢမ်ႇပဵၼ်တႆးၼႆႉ ၶႂ်ႈပဵၼ်ၸိူဝ်ႉၸၢတ်ႈၶိူဝ်းသင်ၵေႃႈယဝ်ႉ။ ဢၼ်ၼႆႉ ပေႃးဝႃႈၶဝ်ႈမႃးၼႆႉ သမ်ႉမႃးႁဵတ်းႁၢႆႉႁဵတ်းၸႃႉ မႃးတဵၵ်းၵဵပ်းငိုၼ်းၵဵပ်းၶွၼ်ႇဝႃႈ ပူၼ်ႉပႅၼ်လုၵ်ႈယိင်းၼၢင်းသၢဝ်ပိူၼ်ႈဝႃႈ ယၢင်ႇၸိူင်ႉၼႆ ၽႂ်ၵေႃႈဢမ်ႇႁပ်ႉလႆႈၼၼ်ႉၼႃႇ။ ၵွပ်ႈပိူဝ်ႈၼၼ်လႄႈ ပေႃးဢမ်ႇႁပ်ႉလႆႈၼႆ မိူင်းႁဝ်းၼႆႉ မၼ်းမီးၶုၼ်ၼမ်။ ပေႃးတႆး ၵူၼ်းမိူင်းသမ်ႉၶႂ်ႈမီးၶုၼ်လဵဝ်ဝႆႉ၊ ပေႃးၶုၼ်လဵဝ်ၵေႃႈ မၼ်းၵေႃႈသၵ်ႉသႃႇလူမ်ၸႂ်ၼၼ်ႉၼႃႇ။ မၼ်းၵေႃႈသႂ်ႇတီႈလဵဝ် ၸၢႆႇတီႈလဵဝ်ၼၼ်ႉ။ ပေႃးမီးလၢႆၶုၼ်ၵေႃႈ ၸၢႆႇလၢႆတီႈၼၼ်ႉၼႃႇ။ တီႈၼၼ်ႈၵေႃႈလူဝ်ႇသႂ်ႇ ၶဝ်ႈၵေႃႈလူဝ်ႇသႂ်ႇ ၼမ်ႉလူဝ်ႇသႂ်ႇ ငိုၼ်းလူဝ်ႇသႂ်ႇ ပေႃးမီးလၢႆတီႈၼႆ ၵွပ်ႈပိူဝ်ႈၼၼ်လႄႈ တႃႇပဵၼ်သိုၵ်းတၢင်းလူင်ၼႆႉ ႁဝ်းဢမ်ႇၵျိူၵ်ႈ ႁဝ်းဢမ်ႇသူင် သိုၵ်းဢၼ်ပေႉၵိၼ်ၵူၼ်းမိူင်းၼႆႉ ႁဝ်းသမ်ႉၵႂႃႇႁဵတ်းသိုၵ်းဢၼ်ပဵၼ်ပေႉၵိၼ်ၵူၼ်းမိူင်းၼႆႉ ၵူၼ်းမိူင်းတေႁိုဝ်ႁၵ်ႉႁဝ်းလႃႇ။ ၵွပ်ႈၸိူင်ႉၼၼ်လႄႈ ဢၼ်ၸိူဝ်းၼႆႉပဵၼ်ပိူင်လူင်ၶွင်သိုၵ်းၵူႈၸုမ်းၸုမ်း ဢမ်ႇၸႂ်ႈဝႃႈ မီးၵွင်ႈမီးဢမ်းၼၢတ်ႈယဝ်ႉၼႆၵေႃႈ ႁဝ်းၶႂ်ႈႁဵတ်းၸိူင်ႉႁိုဝ်ႁဵတ်းလႆႈ။ ႁဝ်းၼႆႉ တေဢႃႇယုဢသၢၵ်ႈယၢဝ်း 100 ပီ ဝႃႈၼၼ် မၼ်းထိုင်လႆႈ။ ႁဝ်းၵေႃႈႁၼ်မႃးတူဝ်ယၢင်ႇမၼ်းလၢႆလၢႆၶေႃႈ ဢၼ်သဵင် ပၢၵ်ႇၸႃႉသဵင်ၸၢင် ဢၼ်ဝႃႈႁၢဝ်ႈဝႃႈႁႅင်း ဢၼ်ၸႂ်ႉဢမ်းၼၢတ်ႈ ဢၼ်တဵၵ်းတဵင်ၵူၼ်းမိူင်းၸိူဝ်းၼၼ်ႉ ႁၼ်မႃးလၢႆၶေႃႈ မၼ်းၵေႃႈလႆႈလီလႆႈၼေႃႈ တႄႉၵေႃႈ ၵွပ်ႈၼၼ်လႄႈ ဢၼ်ၸိူဝ်းၼႆႉ ႁႂ်ႈပဵၼ်တူဝ်ယၢင်ႇမၼ်းၼႆႉ မိူဝ်ႈတင်ႈတႄႇဝၼ်း တင်ႈတႄႇမၢႆ 1027 ၼၼ်ႉမႃး ႁဝ်းၵေႃႈ ပေႃးထႆးဝႃႈ ႁိူၵ်ႈၵိူမ်ၼႆႉ မၼ်း ႁုင်ႈႁိူင်းပူၼ်ႉတီႈၼႆႈ ယုမ်ႉယုမ်ႉၵေႃႈ ပေႉၵိၼ် ဢဝ်ပေႉယဝ်ႉၼႆ သိမ်းလႆႈ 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 ယိုတ်းလႆႈ ယိုတ်းလႆႈၼႆ ၸိူင်ႉၼၼ်မႃး ဝၢႆးလႂ်ဝၢႆးမႃးၵေႃႈ ဝၼ်းၼိုင်ႈမႃးၵေႃႈ လႆႈပၢႆႈမိူၼ်မူမိူၼ်မႃ ၵၢၼ်ထူၵၢၼ်ထႃ ၸိူင်ႉၼၼ် လူမ်ႉတၢႆမၢၵ်ႇမိုဝ်းမႃး ၸိူင်ႉၼၼ်ၵေႃႈ တေပဵၼ်ႁဝ်းၼၼ်ႉၼႃႇ။ ပေႃးႁဝ်းဢမ်ႇႁၵ်ႉၵူၼ်းမိူင်း ႁဝ်းဢမ်ႇဢဝ်ၸႂ်ၵူၼ်းမိူင်း၊ ပေႃးႁဝ်းႁၵ်ႉၵူၼ်းမိူင်း ၵူၼ်းမိူင်းၵေႃႈတေႁၵ်ႉႁဝ်း၊ ပေႃးၵူၼ်းမိူင်းႁၵ်ႉႁဝ်းၼႆ ၵူၼ်းမိူင်းၵေႃႈတေႁူမ်ႇလူမ်ႈပၼ်ႁဝ်း၊ တေၸွႆႈၵႅတ်ႇၶႄပၼ်ႁဝ်း၊ တေၸွႆႈ မီးသင်မႃးၵေႃႈ တေၸွႆႈမွၵ်ႇၶၢဝ်ႇပွင်ၶၢဝ်ႇပၼ်ႁဝ်း။ ဢၼ်ၼႆႉ ယႃႇဝႃႈ ပေႃးႁဝ်း ၵူၼ်းမိူင်းႁၵ်ႉႁဝ်းၼႆ ၶဝ်တေမႃးပွင်ၶၢဝ်ႇပၼ်ႁဝ်းၵူၺ်း၊ ဢမ်ႇၵႃး တေၵႂႃႇပွင်ၶၢဝ်ႇပၼ်ၽူႈၶဵၼ်ႁဝ်းၼၼ်ႉၼႃႇ။ ၶဝ်တေမီးၵၼ်ၼႆ ၶဝ်မူၵ်းၵၼ်ၼႆ မူၵ်းၼႂ်းႁိူၼ်းၼၼ်ႉၼႃႇ ၶဝ် ဢၼ်ၼၼ်ႉၵေႃႈ ၵွင်ႈလူင်သႂ်ႇလူင်းမႃး ႁိူၼ်းၵေႃႈၵွႆ ဢၼ်ၶဝ်မူၵ်းယူႇၼႂ်းႁိူၼ်းၵေႃႈတၢႆ။ ၸိူင်ႉၼၼ် မၼ်းၸင်ႇဝႃႈ သိုၵ်းၼႆႉ မၼ်းတေလႆႈမီးတြႃးပႃးယူႇ ပႅၵ်ႉသမ်ႉဝႃႈ ပဵၼ်သိုၵ်းၵေႃႈယဝ်ႉ။ ဢေႃႈၶႃႈ ၵေႃႈၵဵဝ်ႇလူၺ်ႈၵၢၼ်သိုၵ်းၼႂ်းမိူင်းၼႆႉၶႃႈၼေႃႈ၊ ၼႂ်းၶၢဝ်းၶိဝ်းၼႆႉတႄႉၵေႃႈ မီးလွင်ႈလႅၵ်ႈလၢႆႈလၢႆတီႈၼႆႉၶႃႈၼေႃႈ ပီႈၼွင်ႉႁဝ်းၶႃႈ။ ၵွပ်ႈၼၼ်လႄႈ လူဝ်ႇလႆႈပိုတ်ႇတူၺ်းၶၢဝ်ႇငၢဝ်းၵႂႃႇၸွမ်းၵၼ်ၼႆႉၶႃႈၼႃႈ။ ဢေႃႈၶႃႈ ပုၼ်ႈၼႃႇ မိူဝ်ႈၼႆႉတႄႉၵေႃႈ လၢႆးၵၢၼ်ႁဝ်းၶႃႈ တေယွၼ်းၵိုတ်းလိုဝ်ႈဝႆႉတီႈၼႆႈသေၵွၼ်ႇၼႆႉၶႃႈၼေႃႈ။ ၶၢဝ်းယၢမ်းႁဝ်းၶႃႈၵေႃႈ တဵမ်ၵႂႃႇယဝ်ႉၼႆၶႃႈ။ ၵေႃႈယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉႁဝ်းၶႃႈ ၵူႈၵေႃႉ ဢိၵ်ႇပႃးတင်း ႁူဝ်ပဝ်ႈၵေႃလိလၢႆးလႄႈ ၾိင်ႈငႄႈတႆး ဝဵင်းၵဵင်းမႂ်ႇႁဝ်းၶႃႈၼႆၶႃႈၼေႃႈ တီႈပၼ်ၶၢဝ်းယၢမ်းသေၵေႃႈ မႃးဢုပ်ႇလၢတ်ႈလႅၵ်ႈလၢႆႈ တၢင်းႁူႉတၢင်းႁၼ်ၸွမ်းပီႈၼွင်ႉႁဝ်းၶႃႈၵႂႃႇ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ ဝၼ်းမိူဝ်ႈၼႆႉၶႃႈဢေႃႈ။ ပေႃးဝႃႈမီးၵၢၼ်ၶိုၵ်ႉၶၵ်ႉၼႆတႄႉၵေႃႈ ႁဝ်းၵေႃႈမႃးထူပ်းၵၼ်ယူႇၵူႈဝၼ်း၊ ပေႃးဢမ်ႇပဵၼ်မႃးၼႆ ယိင်းငိုၼ်းႁွမ်ၵေႃႈမႃး ၸႅင်ႈဝႆႉလူင်ႈၼႃႈယူႇၼႆၶႃႈၼႃႈ။ မၢင်ၵေႃႉသမ်ႉဝႃႈ ဢူဝ်ႈ ၵၢၼ်ပႂ်ႉထွမ်ႇဢၼ်ၼႆႉ ဝၼ်းၼၼ်ႉဝၼ်းၼၼ်ႉ ဢမ်ႇႁၼ်မႃး ႁဵတ်းၼႆၵေႃႈမီးၶႃႈၼႃႈ။ ဢေႃႈၶႃႈ။ တေမႃးသၢႆႉဝၼ်းၼႆႉဝႆႉ ၶႂ်ႈလွၵ်ႇပႂ်ႉထွမ်ႇလွင်ႈယၢင်ႇၼႆ ၶႂ်ႈလၢတ်ႈလွင်ႈယၢင်ႇၼႆၵေႃႈ တေႁႃၶေႃႈမုၼ်းမႃးပၼ်။ ဢေႃႈၶႃႈ ဢေႃႈၶႃႈ။ ပေႃးၸိူင်ႉၼၼ် ႁူပ်ႉထူပ်းၵၼ်ထႅင်ႈဝူင်ႈတေမႃးၼႆၶႃႈၼေႃႈ။ ပုၼ်ႈၼႃႇ မိူဝ်ႈၼႆႉၵေႃႈ မီးၼင်ႇၼႆၶႃႈဢေႃႈ။ ၶႃႈ မႂ်ႇသုင်ၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၶၢဝ်ႇၽၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။